ၼင်ႈဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ 2 ၸူဝ်ႈမူင်းတဵမ်။ ၵွၼ်ႇတေၼင်ႈပတိပတ်ႉၵူႈၵမ်းၼႆ ၶႃႈႁဝ်းၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ ဢရိယပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃးတြႃးသင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယသင်ႇၶႃႇၸဝ်ႈႁဝ်းဢေႃႈ။ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၺ်ႇၺႃႇၵေႃးပၼ်ႇတေႃး ဢရိယၽႄႇၸၵ်ႉၶုၸဝ်ႈၸဝ်ႈၵွၼ်ႇ။ ဢရိယၸၵ်ႉၶုၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵမ်ႇတိၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်ႇတရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝတြႃးပၼ် ယႃႇလႆႈပဵၼ်ဢၼ်ႇတရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃႁၼ် တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ လႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်းဢၼတ်ႉတၼႆႉၼႆ လပ်းႁူၼိူဝ်ႉ ပိူဝ်ႈၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိူဝ်ႈတႃၺၢၼ်ႇပိင်ႇၺႃႇ၊ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ်တီႈဢၼ်ႁူႉၼၼ်ႉ ဢၼ်လႂ်သေဢၼ်လႂ် တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတတႄႉၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ။ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်းၵိူတ်ႇပဵၼ်တၢႆၼႆ။ ဢမ်ႇၸႂ်ႈဝႃႈ ႁဝ်းတူၺ်းလွၵ်ႇလွၵ်ႇလၢႆလၢႆၼႆႉ ႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈလႃႇဢေႃႈၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းၸီႉသင်ၼၼ်ႉ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်း မႃးတေႃႇထိုင်မိူဝ်ႈလဵဝ် ဢၼ်ဝႃႈ ဢၼ်ၼုမ်ႇမႃးၵၼ်ၵူႈဝၼ်းၼႆ ဢမ်ႇၸႂ်ႈ။ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းၵေႃႈ ဢသၢၵ်ႈႁဝ်းၵေႃႈၼမ်သွမ်း ၶိင်ႇၶႃႈၶၢဝ်းယၢမ်းၵေႃႈပူၼ်ႉမႃး ပွင်ႇဝႃႈမၼ်းၵိူင်း မၼ်းၸၢႆႉ မၼ်းလၢႆႈ မၼ်းလၢႆႈၵႂႃႇတီႈလွင်ႈတၢင်းၵိူင်း လွင်ႈတၢင်းလွင်ႈ လွင်ႈတၢင်းၸၢႆႉ မၼ်းမိူၼ်ၵဝ်ႇ။ ဢႃႇယုဢသၢၵ်ႈၵူၼ်းႁဝ်းၵေႃႈပဵၼ် ၵႄႇၶိုၼ်ႈမႃး ထဝ်ႈၶိုၼ်ႈမႃး တၢင်းၸဵပ်းတၢင်းမႆႈတၢင်းပဵၼ်ၵေႃႈၼမ်ၶိုၼ်ႈမႃး ပဵၼ်ငၢႆႈႁၢႆယၢပ်ႇ။ ၵမ်းလိုၼ်းသုတ်းမႃးၼႆႉၵေႃႈ ဢမ်ႇပူၼ်ႉတၢင်းတၢႆ လၼ်ႇၶဝ်ႈၽီမရၼၵူၼ်းတၢႆ။ ၵွပ်ႈၼၼ်ၼႆႉ မၼ်းပဵၼ်ၸိူင်ႉၼႆဢဝ်လီလီဢႃႈ။ ပူၼ်ႉမႃးၵီႇၽဝၸၢတ်ႈပၢၼ် ၼႂ်းသင်ႇသရႃႇ တီႈဢၼ်ႁဝ်းလႆႈၵိူတ်ႇထဝ်ႈပဵၼ်တၢႆမႃးၼၼ်ႉ ဢမ်ႇႁူႉၵႃႈႁိုဝ် ဢၢၼ်ႇၼပ်ႉၶပ်ႉဢမ်ႇလႆႈ။ ဢၼ်တီႈဢမ်ႇမီးတီႈႁဝ်း ယၢမ်ႈယူႇယၢမ်ႈသဝ်း မီးတီႈပႆႁူဝ်သၢင်ႇၶႅင်ႁဝ်းၼႆႉ ဢမ်ႇမီး ၼႂ်းလူၵ်ႈၵုၼ်ၸုမ်ႇပူႇတီႈပဵၼ်ၼႆႉ ဢဝ်ၶဵမ်တႅင်းဝႃႈတင်းလၢႆၵေႃႈ ပဵၼ်ပႆႁူဝ်သၢင်ႇၶႅင်ႁဝ်းသဵင်ႈသဵင်ႈ။ ၵွင်လူႇႁဝ်းၼႆႉ သုင်လိူဝ်လွႆ ဝီႇပုင်ႇလႃႉ တၢင်းသုင်မၼ်းၼႃႇ သုင်ၼၼ်ႉၼၼ်ႉ ထႅင်ႈၵွၼ်ႇၼႆႉ ဢၼ်ႁဝ်းလႆႈၵိူတ်ႇတူဝ်တၢႆတၢႆမႃးၼၼ်ႉ ဢၢၼ်ႇၼပ်ႉၶပ်ႉဢမ်ႇလႆႈဝႃႈၼႃႇ။ ၽြႃးပဵၼ်ၸဝ်ႈဝႃႈ လႆႈယိၼ်းလႆႈထွမ်ႇမွၵ်ႈၵႃႈၼႆႉၵူၺ်းၵေႃႈ ပေႃးလီဢိမ်ႇလီဝိူဝ်ႇဢေႃႈ။ တီႈၶႂ်ႈမုင်ႈမွင်း ၶႂ်ႈၵိူတ်ႇၶႂ်ႈထဝ်ႈၶႂ်ႈတၢႆ ယၢင်ႇလီလီၼႆႉ ပႆဢိမ်ႇပႆဝိူဝ်ႇပႆၸၢၼ်ႈလိူဝ်ႁႃႉၼႆႉ ၽြႃးပဵၼ်ၸဝ်ႈၼႆႉ တီႈပိူင်လူင်မၼ်းၼၼ်ႉၼႆႉၵေႃႈ ၵူၼ်းႁဝ်းၼႆႉၼႆႉ မၼ်းလူဝ်ႇလႆႈမီးၼၼ်ႉၼႃႇ သင်ႇဝေႇၵ လွင်ႈတၢင်းဢိမ်ႇဝိူဝ်ႇၸၢၼ်ႈ တီႈဢၼ်ႁဝ်းပဵၼ်ယူႇ လွင်ႈတၢင်းသင်ႇဝေႇၵ လွင်ႈတၢင်းႁိမ်းႁွမ်းႁဝ်းလႆႈသင် ပီႈၼွင်ႉၸိူဝ်ႉၶိူဝ်း တီႈဢၼ်ႁဝ်းမိုတ်ႈၵိူဝ်းယူႇၼၼ်ႉလႆႈသင် တွင်ႈတူဝ်ႁဝ်းၼၼ်ႉလႆႈသင်ၼႆႉ ဢၼ်ႁဝ်းလႆႈထူပ်းလႆႈၺႃး လႆႈႁၼ်လႆႈႁူႉမႃးၼၼ်ႉၼႆႉ ပေႃးဝႃႈပဵၼ်ႁႅင်းသင်ႇဝေႇၵၼႆႉၼႆႉ မၼ်းတေႁဵတ်းႁႂ်ႈႁဝ်းဢိမ်ႇ ႁဵတ်းႁႂ်ႈႁဝ်းမီးလွင်ႈတၢင်းၶတ်းၸႂ် ၵူဝ် တႃႇတေလႆႈၵိူတ်ႇထဝ်ႈပဵၼ်တၢႆၼၼ်ႉ။ ၸွင်ႇဝႃႈပေႃးမီးလွင်ႈတၢင်းၵူဝ်ယဝ်ႉၼႆၵေႃႈ ၸွင်ႇတေမီးလွင်ႈတၢင်းၶတ်းၸႂ်ဝႃႈ တေႁဵတ်းႁိုဝ်တေပူၼ်ႉလႆႈလွင်ႈတၢင်းၵိူတ်ႇထဝ်ႈပဵၼ်တၢႆၼႆႉ ၸွင်ႇမၼ်းတေမီးယူႇႁႃႉၼႆ မိူဝ်ႈၼၼ်ႉမႃး ၸင်ႇတေႁူႉၵႃႈၶၼ် ႁူႉၵႃႈၶၼ်ၸိူဝ်းလႃႇ ႁူႉၵႃႈၶၼ်သႃႇသၼႃႇ သႃႇသၼႃႇၼႆႉ သွၼ်လႆႈတႄႉတႄႉ ယိူင်းၸူး ပုတ်ႉထသႃႇသၼႃႇ ယိူင်းၸူး ၽြႃးပဵၼ်ၸဝ်ႈၼၼ်ႉ မၼ်းၸဝ်ႈ ၶႂ်ႈႁဝ်းၵႂႃႇႁွတ်ႈတီႈလႂ်ၼႆ မၢင်ၽဝ်ႇမၢင်ပွၵ်ႈ ႁဝ်းထွမ်ႇမူတ်းသေတႃႉၵေႃႈ မၼ်းပွင်ႇ ထွမ်ႇတၢင်းသၢႆႉၵေႃႈ ဢွၵ်ႇတၢင်းၶႂႃ လႄႈၵေႃႈ ပေႃးဝႃႈမၼ်းမီးႁႅင်းသင်ႇဝေႇၵ ၵူၼ်းႁဝ်း ပေႃးမၼ်းမီးႁႅင်းသင်ႇဝေႇၵၼႆၼႆႉ မၼ်းၵေႃႈပွင်ႇၵမ်းလဵဝ်ဢႃႈ။ ဢေႃႈ တုၵ်ႉၶၶၢၼ်ၸႂ် လွင်ႈတၢင်းၵိူတ်ႇထဝ်ႈပဵၼ်တၢႆ ၵွပ်ႈပိူဝ်ႈဝႃႈ မၼ်းမီးလႆႈတႄႉ ပဵၼ်လႆႈတႄႉလႄႈ ၽြႃးပဵၼ်ၸဝ်ႈ ၸင်ႇလႆႈႁေႃးဢွၵ်ႇမႃး။ ဢမ်ႇၸႂ်ႈဝႃႈ ႁဝ်းလႃႈလီႈလမ်း ဝၢင်းၸႂ်။ မိူၼ်ၽြႃးပဵၼ်ၸဝ်ႈႁေႃးမႃးလႄႈ ႁေႃးဢၼေႇၵၸႃႇတိသင်ႇသႃႇရႃႇၼၼ်ႉၼႃႇ။ ဢဝိၸ်ႉၸႃႇပၸ်ႉၸယႃႇသင်ႇၶႃႇရႃႇၼႆႉၵေႃႈဝႃႈ ဢၼ်ၼပ်ႉၶပ်ႉလႆႈ ဢၼေႇၵၸႃႇတိ ဢၼ်ၼၼ်ႉလႆႈၵိူတ်ႇထဝ်ႈပဵၼ်တၢႆ ဢူဝ်ႈ သင်ႇသႃႇရႃႇ မူတ်းတုၵ်ႉၶ ၶၢၼ်ၸႂ်လူင်ၼႆႉ ၵိူတ်ႇၵိူတ်ႇထဝ်ႈထဝ်ႈပဵၼ်တၢႆ ဢၼ်ၼပ်ႉၶပ်ႉဢမ်ႇလႆႈ။ လႄႈၵေႃႈ ပေႃးဝႃႈမၼ်းမီးတႄႉလႄႈ မၼ်းပဵၼ်လႆႈတႄႉလႄႈ ၽြႃးပဵၼ်ၸဝ်ႈ ၸင်ႇတေႁေႃးဢွၵ်ႇမႃး။ ၸွင်ႇၼင်ႇတူဝ်ၽြႃးပဵၼ်ၸဝ်ႈၼႆႉၵေႃႈ ယင်းဝႃႈတၢၼ်ႇၼၼ်ႉၼႃႇ ပဵၼ်ၸဝ်ႈပႃႇရမီႇလူင်ၵွၼ်ႇ။ ဢၼ်ႁဝ်းၼႆႉ ပဵၼ်ၸဝ်ႈပႃႇရမီႇၼႆႉ တီႈသမ်ႉတီႈတၢၼ်ႇႁိုဝ်ၵေႃႈဢမ်ႇႁူႉ တီႈၼမ်လိူဝ်သေ မိုၼ်ႇပုၼ်ႈ သႅၼ်ပုၼ်ႈ လၢၼ်ႉပုၼ်ႈ ပုၼ်ႉၼႃႇ။ ဢၼ်ႁဝ်းလႆႈတၢႆတၢႆၵိူတ်ႇၵိူတ်ႇ ဢၼ်ၼပ်ႉၶပ်ႉလႆႈၼၼ်ႉ ၵွပ်ႈပိူဝ်ႈၼၼ် လႆႈထွမ်ႇလႆႈငိၼ်းဝႃႈ ၶၼ်ႁႂ်ႈလူၺ်ႈၵေႃႈ ႁဝ်းၵေႃႈလူဝ်ႇဢိမ်ႇ လူဝ်ႇဝိူဝ်ႇယဝ်ႉၼႆ လူဝ်ႇၸၢၼ်ႈယဝ်ႉၼႆ။ ႁဝ်းႁၼ်ၽေးၽႆး လွင်ႈတၢင်းၵိူတ်ႇထဝ်ႈပဵၼ်တၢႆၼႆႉ ႁွင်ႉဝႃႈၼၼ်လႄႈ ၽယၺၢၼ်ႇ။ ၽယၺၢၼ်ႇၼႆႉ ပွင်ႇဝႃႈ ႁၼ်ၽေးၽႆး။ ဢၼ်ႁဝ်းလႆႈမႃးၵိူတ်ႇမႃးထဝ်ႈ မႃးပဵၼ်မႃးတၢႆၼႆႉ မၼ်းပဵၼ်ၽေးပဵၼ်ၽႆး။ ဢမ်ႇၶႂ်ႈၵိူတ်ႇၶႂ်ႈထဝ်ႈ ၶႂ်ႈပဵၼ်ၶႂ်ႈတၢႆယဝ်ႉၼႆ။ ပေႃးဢမ်ႇၶႂ်ႈၵိူတ်ႇၶႂ်ႈထဝ်ႈ ၶႂ်ႈပဵၼ်ၶႂ်ႈတၢႆယဝ်ႉၼႆၵေႃႈ ႁႃၺၢၼ်ႇ တႃႇတေပူၼ်ႉလွင်ႈတၢင်းၵိူတ်ႇထဝ်ႈပဵၼ်တၢႆ။ ၺၢၼ်ႇတႃႇတေၵိူတ်ႇထဝ်ႈပဵၼ်တၢႆၼႆႉ ပဵၼ်ဝိပသ်သၼႃႇ။ ဝိပသ်သၼႃႇၼႆႉ ပဵၼ်ဢၼတ်ႉတ။ ဢၼတ်ႉတၼႆႉ ပွင်ႇဝႃႈ ၵႂၢမ်းတႆးႁဝ်း ပွင်ႇဝႃႈ ပွႆႇဝၢင်း။ ဢတ်ႉတၼႆႉ ယပ်ႉဝႆႉ ၵမ်ဝႆႉ ဝႅၵ်ႇဝႆႉ တဵင်ႇၶွင်ၼၵ်းဢဝ်တိၵ်းတိၵ်း။ ဢတ်ႉတၼၼ်ႉ ဢၼတ်ႉတၼၼ်ႉ ဢၼ်လႂ်မၼ်း ၼၵ်းၼႆၵေႃႈ ပွႆႇဝၢင်းပႅတ်ႈသဵင်ႈသဵင်ႈ။ ဢၼ်ဝႃႈဝႃႈၵေႃႈ တေလႆႈပွႆႇၼင်ႇၵဝ်ႇ ဢမ်ႇၸႂ်ႈဝႃႈဢၼ်ၼၵ်း။ မၼ်းဢၢပ်ႈ ပေႃးတူၺ်းၼႆႉ မၼ်းဢၢပ်ႈဝႃႈဢႃႈ၊ ၵူၺ်းၵႃႈ လိုၵ်ႉလိုၵ်ႉၼႆႉ မၼ်းၼၵ်းဢႃႈ၊ မၼ်းၼၵ်းလိူဝ်သေႁဝ်း ပႅၵ်ႇတူဝ်ၵွၼ်ႇဢႃႈ လွင်ႈၸႂ်ၼၼ်ႉ။ ပေႃးတူၺ်းၼႆႉ ဢသင်လဵၵ်ႉလဵၵ်ႉၵူၺ်း၊ ၵူၺ်းၵႃႈ ၼၵ်းလိူဝ်ဢၼ်ႁဝ်း ပႅၵ်ႇၵႂႃႇပႅၵ်ႇမႃးၼႆႉၵွၼ်ႇ။ ၵွပ်ႈၼၼ် ပေႃးပွင်ႇၵႂၢမ်းတႆးႁဝ်းတႄႉတႄႉၼႆႉၵေႃႈ မၼ်းပွင်ႇဝႃႈ ပွႆႇဝၢင်းၼၼ်ႉၼႃႇ။ ၵၢၼ်ပွႆႇဝၢင်းၼႆႉ မၼ်းပဵၼ် ၽႃႈဝၢင်းပႅတ်ႈသဵင်ႈသဵင်ႈ၊ ဢမ်ႇဝႃႈလွင်ႈသင်သေၵေႃႈယဝ်ႉယဝ်ႉ တေႃႈမၼ်းၽုတ်းဢွၵ်ႇမႃး ၼႂ်းတူဝ်ၼႂ်းၸႂ် ၼႂ်းရုပ်ႈၼၢမ်ႇၶၼ်ႇထႃႇ ၼႆႉႁဝ်းမေႃပွႆႇၽႃႈဝၢင်းမၼ်းမူတ်းသဵင်ႈသဵင်ႈ၊ လွင်ႈဢတ်ႉတတၢင်းၼွၵ်ႈလႄႈ ဢတ်ႉတတၢင်းၼႂ်း တီႈဢၼ်မၼ်းတိတ်းၸပ်းၵပ်းဝႆႉယူႇ ၵႃႈဝႃႈၵႃႈပဵၼ်ၼၼ်ႉ ၵွပ်ႈပိူဝ်ႈပဵၼ်ၵဝ် ၵွပ်ႈပိူဝ်ႈၵဝ်ပဵၼ် ၵွပ်ႈပိူဝ်ႈၵဝ်မီး ၵွပ်ႈပိူဝ်ႈမီးၵဝ် ဢၼ်တီႈႁဝ်းဝႅၵ်ႇဝႆႉ တိုၼ်းဝၼ်းတိုၼ်းဝၼ်း ဝႅၵ်ႇတင်ႈတႄႇၵိူတ်ႇမႃးၵေႃႈ ႁဝ်းၵေႃႈဝႅၵ်ႇၼႂ်းႁဝ်း ဝႅၵ်ႇတူဝ်ႁဝ်းၼၼ်ႉၼႃႇ၊ ဝႅၵ်ႇၶၼ်ႇထႃႇၶွင်ႁဝ်းၼၼ်ႉ ၼၵ်းၼၵ်းၵေႃႈ ယူႇၼႂ်းတွင်ႉၶုတ်းၶူၺ်ဝႆႉ ၵွႆးယူႇၵွႆးယႂ်ႇလူး မၼ်းၸႂ်ႈၵွႆးယူႇၵွႆးလဵၵ်ႉၼႃႇ။ ၵေႃႈလႄႈ ပေႃးယႂ်ႇယဝ်ႉၼႆ ၵိူတ်ႇၶိုၼ်ႈမႃးၼႆ ႁႂ်ႈၼွၼ်းငၢႆလူး ဢမ်ႇၸၢင်ႈၽိုၼ်ႉ။ မိူဝ်ႈၶႂ်ႈၵိၼ်ၵေႃႈ ႁွင်ႉႁႆႈ ထိုင်ၵိၼ်ယဝ်ႉ ယူႇဢမ်ႇလႆႈ ၵွပ်ႈဝႃႈ ၵိၼ်ယဝ်ႉ လူဝ်ႇၶီႈလူဝ်ႇယဵဝ်ႈၼႃႇ ယူႇဢမ်ႇလႆႈ မၼ်းၸင်ႇႁႆႈဢေႈ။ ၵေႃႈလႄႈ ပေႃးပဵၼ်ၼၼ်မႃးၼႆၵေႃႈ ယင်းဢမ်ႇၸၢင်ႈၽိုၼ်ႉလူး။ ထိုင်ၶိင်ႇၶႃႈ ၶၢဝ်းယၢမ်းတဵမ်လိူၼ်မႃးၼႆႉ ၵွႆးၸင်ႇလီၽိုၵ်းၶွမ်ႈၼႃႇ။ ပေႃးလိူၼ်သွင်လိူၼ်မႃးၵေႃႈ ပေႃးပိူၼ်ႈဢုမ်ႁွတ်ႇၵေႃႈ မၼ်းသၵ်းသၢႆၼိုင်ႈၼၼ်ႉၼႃႇ။ ပေႃးဝႃႈၼႆ မၼ်းၵႅၼ်ႇမၼ်းၼၵ်းၼႃႇလူး။ ၼွၼ်းငၢႆႈ တိုၼ်းဝၼ်းတိုၼ်းဝၼ်းၵေႃႈ မၼ်းၵေႃႈၸဵပ်းမူတ်းၼင်ႇၵဝ်ႇ လုၵ်ႈဢွၼ်ႇၼၼ်ႉ။ ၵွင်ၼၵ်းလူင်ဢၼ်ဝႃႈၼၼ်ႉ တၢၼ်ႇၼၼ်ႉတၢၼ်ႇလိူဝ် တူဝ်ႁဝ်းၵေႃႈ ပေႃးၼၵ်းဢဝ်ၼႃႇ။ ၵေႃႈလႆႈထိုင်တီႈႁဝ်းယႂ်ႇပဵၼ်လုၵ်ႈဢွၼ်ႇ ၶိုၼ်ႈမႃးပဵၼ်လုၵ်ႈဢွၼ်ႇ ပဵၼ်ဝၢဝ်ႇပဵၼ်သၢဝ်မႃးၼႆႉၵေႃႈ တေႃႇထိုင်တႄႇၼႃႈႁေႃတေႃႇႁိူၼ်းမႃးၵေႃႈ မၼ်းပႅၵ်ႇၽႃႇရ ပႅၵ်ႇဢၼ် တီႈဢၼ်လွင်ႈတၢင်းတိတ်းၸပ်းၵပ်းဝႃႈ ပဵၼ်ႁဝ်းမီးႁဝ်းၼႆႉ မၼ်းၵေႃႈၽုတ်းၵေႃႇၵိူတ်ႇၶိုၼ်ႈပဵၼ်မႃးလွႆးလွႆးဢႃႈ။ ပေႃးယႂ်ႇႁဝ်းတူဝ်မႃး မီးပိၺ်ႇၺႃႇတၢင်းႁူႉ မီးၼႃႈႁေႃတေႃႇႁိူၼ်းမႃးၼႆႉ ပဵၼ်ၵဝ်ၼႃႇ ၵဝ်ပဵၼ်ပေႃႈၸဝ်ႈႁိူၼ်း ၵဝ်ပဵၼ်မႄႈၸဝ်ႈႁိူၼ်း ၵဝ်ပဵၼ်ၽူႈၵႄႇ ၽူႈၵၢင်ႉ ၽူႈသႅၼ် ၵဝ်ပဵၼ်ဢုပထၢၵ်ႈ ၵဝ်ပဵၼ်မႄႈၶၢဝ် ၵဝ်ပဵၼ်မုၼ်ၸဝ်ႈ ၸိူင်ႉၼႆ ၵဝ်ပဵၼ်ၶုၼ်ဝၢၼ်ႈၶုၼ်မိူင်း ၶုၼ်လူၵ်ႈၵမ်ႇၽႃႇ ၵဝ်ပဵၼ်ၶုၼ်ၽီၶုၼ်သၢင် ပုၼ်ႉၼႃႇ ၵဝ်ပဵၼ်ၼၼ်ႉ ၵေႃႈလႆႈယူႇယူႇမႃးပဵၼ်ၵဝ်ဢႃႈ ပဵၼ်ၵဝ်ႁဵတ်းၵဝ်တႄႇၵဝ်သၢင်ႈဝႆႉ ႁိူၼ်းလင်ၼႆႉ ႁိူၼ်းလင်ၼႆႉ သူၼ်လင်ၼႆႉ ဝၢၼ်ႈမိူင်းလင်ၼႆႉ တီႈယူႇတၼ်းသဝ်းတီႈၼႆႈ ပဵၼ်ၵဝ်ႁဵတ်းၵဝ်တႄႇၵဝ်သၢင်ႈဝႆႉ တေႃႇထိုင်မိူင်းၽီမိူင်းသၢင် တေႃႇထိုင်လူၵ်ႈၵမ်ႇၽႃႇ ထိုင်လိူၼ်ထိုင်လၢဝ်ပုၼ်ႉၼႃႇ တေႃႇထိုင်မိူင်းၽီမိူင်းသၢင်ပုၼ်ႉၼႃႇ ၽီၵေႃႈဝႃႈမၼ်းႁဵတ်းၼင်ႇၵဝ်ႇဢႃႈ သၢင်ၵေႃႈဝႃႈမၼ်းႁဵတ်းၼင်ႇၵဝ်ႇဢႃႈ။ ၵမ်းၼႆႉ ၵဝ်မီးၼႆႉ ၵဝ်မီးလုၵ်ႈၼွင်ႉတပႄးၼမ် ၵဝ်မီးပီႈၼွင်ႉၼမ် ၵဝ်မီးၸိူဝ်ႉမီးၶိူဝ်းၼမ် ၵဝ်မီးဢုတ်ႉၸႃႇငိုၼ်းၶမ်းၼမ် ၵဝ်မီးပိၺ်ႇၺႃႇတၢင်းႁူႉ ၵဝ်မီးလုၵ်ႈၼွင်ႉတပႄးၼမ် ၵဝ်မီးဝၢၼ်ႈမီးမိူင်း ၵဝ်မီးလိူၼ်မီးလၢဝ် ၵဝ်မီးလူၵ်ႈၵမ်ႇၽႃႇ ၵဝ်မီးမိူင်းၽီမိူင်းသၢင်ပုၼ်ႉၼႃႇ မီးႁူဝ်ၵဝ် မီးမိုဝ်းၵဝ် မီးတူဝ်ၵဝ် မီးၸႂ်ၵဝ် မီးၸဵပ်းၵဝ် မီးၽူဝ်မီးမေး မီးလုၵ်ႈမီးလၢၼ် ဢၼ်ၼႆႉ ၼႆႉပဵၼ်ၶွင်ၼၵ်းတီႈႁဝ်းဝႅၵ်ႇဝႆႉ တီႈမၼ်းတိတ်းၸပ်းၵပ်းတဵမ် မေႃယဝ်ႉမေႃသုတ်း မေႃသဵင်ႈဢီႈပွၵ်ႈၼၼ်ႉ တင်ႈတႄႇႁဝ်းႁူႉၵႂၢမ်းမႃး တေႃႇထိုင်မိူဝ်ႈလဵဝ်ဢႃႈ တေႃႇၼႆႉတေႃႇထိုင်တၢႆဢႃႈ ဢမ်ႇယဝ်ႉ။ ၵၢၼ်ၼႆႉ မၼ်းယႂ်ႇပေႃးဝႃႈ ႁဝ်းတေလႆႈဝႅၵ်ႇဝႆႉတိၵ်းတိၵ်းဢႃႈ။ ယိင်ႈယူႇႁိုင်ၵေႃႈ ၶႅၼ်းဝႅၵ်ႇၼမ်။ ပေႃးႁိုင်မႃးၼႆႉ ၵူၼ်းဢဝ်ၵိုၼ်းမႃးၼႃႇ။ ဢၼ်ၸႂ်ႉဢၼ်သွႆႁဝ်းၶိုၼ်းမႃးၼႃႇ၊ ႁိူၼ်းၵေႃႈၼမ်မႃးၼႃႇ၊ လူတ်ႉၵႃးၵေႃႈၼမ်မႃးၼႃႇ၊ လုၵ်ႈလၢၼ်ၵေႃႈၼမ်မႃးလူး၊ ဢုတ်ႉၸႃႇရတၼႃႇၵေႃႈၼမ်မႃးလူး။ ဢမ်ႇၸႂ်ႈဝႃႈ မီးၼမ်လႄႈပျေႃႇ ဢမ်ႇၸႂ်ႈၶႅၼ်းတုၵ်ႉၶၼႃႇ။ ၵူၼ်းႁဝ်းၼႃႇ သင်ဝႃႈမီးဢုတ်ႉၸႃႇ ၶူဝ်းၶွင်ငိုၼ်းၶမ်းၼမ်မႃး လုၵ်ႈလၢၼ်ၼႆႉ ၵေႃႈၼႆႉ လုၵ်ႈလၢၼ်ႁဝ်းၼမ်ၼႃႇ၊ ၵေႃႉၼႆႉၵေႃႈပဵၼ်လၢၼ် ၵေႃႉၼႆႉၵေႃႈပဵၼ် တီႈယူႇတၼ်းသဝ်းၵေႃႈၼမ်မႃး လုၵ်ႈလၢၼ်ႁဝ်းၵေႃႈၼမ်မႃး၊ ပီႈၼွင်ႉၸိူဝ်ႉၶိူဝ်းႁဝ်းၵေႃႈၼမ်မႃး။ ဢၼ်ၼၼ်ႉမၼ်းပဵၼ်ၵၢၼ်တီႈ ၽႄႈတိုၼ်းမႃးလီလီၼႃႇ။ ပေႃးၽႄႈတိုၼ်းမႃးလီလီၼႆၵေႃႈ မိူၼ်ၼင်ႇ လွင်ႈတၢင်းမႆႈၸႂ် တီႈႁဝ်းမီးလွင်ႈတၢင်းမႆႈၸႂ် ၸႂ်တိတ်းၸႂ်ၸပ်းၸႂ်ပဵၼ်ဝႆႉယူႇ ယိုတ်းယၢပ်ႇၵပ်းမၼ်ႈဝႆႉၼၼ်ႉ ပိူၼ်ႈႁွင်ႉဝႃႈ ဝႅပ်ႇႁၢပ်ႇဝႆႉဝႃႈ။ ဝႅပ်ႇႁၢပ်ႇဝႆႉၼၼ်ႉ ပွင်ႇဝႃႈ မၼ်းပွႆႇဝၢင်းၼၼ်ႉၼႃႇ မၼ်းယိုတ်းယၢပ်ႇၵပ်းမၼ်ႈဝႆႉ တင်ႈတႄႇဢၼ်ႁဝ်းႁူႉၵႂၢမ်းမႃး တေႃႇထိုင် ႁဝ်းပေႃးယႂ်ႇ ႁဝ်းပေႃးထဝ်ႈ ႁဝ်းပေႃးၸမ်တေတၢႆမႃးၼႆႉ ႁဝ်းဝႅပ်ႇမႃးၼႃႇ တင်ႈတႄႇ ၵိူတ်ႇဢွၵ်ႇမႃး ၸႃႇတိမႃးၼႆႉၵေႃႈ ၵွႆးၵွႆးယႂ်ႇ ဝႅပ်ႇဢွၵ်ႇမႃး တေႃႇထိုင်ဝၼ်းမိူဝ်ႈလဵဝ်ဢႃႈ။ သင်ဝႃႈ ၵွပ်ႈပိူဝ်ႈဝႃႈ မၼ်းဝႅပ်ႇမႃး ၶၢဝ်းယၢမ်းႁိုင်လႄႈ တီႈၵိုင်ႉၵၢင်ႉလႄႈ ဝၢင်းလႄႈၼႆႉ မၼ်းၵေႃႈဢမ်ႇၼပ်ႉတေႃႇဝၢင်းဝႆႉၼင်ႇၵဝ်ႇ။ ၵူၺ်းၵႃႈ ႁဝ်းၽိုၵ်းဝႆႉ လီလိူဝ်သေဝႆႉ ၽိုၵ်းဝၢင်းဝႆႉ လီသေလိူဝ် ၵွႆႈၽိုၵ်းဝၢင်းၼၼ်ႉၼႃႇ။ ပေႃးထိုင်ၶိင်ႇၶၢဝ်းယၢမ်းမႃးၼႆႉ တီႈဝၢင်းမႃးၼႆႉ မၼ်းဝၢင်းလႆႈ။ တႄႇဝႃႈ ႁဝ်းမႃးႁဵတ်းၵၢၼ်တြႃးဝိပသ်သၼႃႇၼႆႉ ႁဝ်းၽိုၵ်းတႃႇတေဝၢင်း ပွႆႇဝၢင်း လႄႈပွႆႇဝၢင်းၼႆႉၼႆႉ ႁဵတ်းသင်လႄႈႁဝ်းဢမ်ႇပွႆႇ ၵွပ်ႈပိူဝ်ႈႁဝ်းယၢပ်ႇဝႆႉ၊ ႁဵတ်းသင်လႄႈႁဝ်းဢမ်ႇဝၢင်းၼႆႉ ၵွပ်ႈပိူဝ်ႈႁဝ်းဝႅပ်ႇဝႆႉ။ ပေႃးႁူႉဝႃႈဝႅပ်ႇဝႆႉၵေႃႈၼၵ်း၊ ပေႃးႁူႉဝႃႈယိုတ်းဝႆႉၵပ်းဝႆႉၼႆၵေႃႈ မႆႈၸႂ်။ ၵေႃႈလႄႈ ပေႃးႁဝ်းပွႆႇဝၢင်းယဝ်ႉ ႁဝ်းၵေႃႈဝဝ် ႁဝ်းၵေႃႈဢမ်ႇမီးလွင်ႈတၢင်းၸႂ်တိတ်းၸႂ်ၸပ်းၸႂ်ပႅၼ်ႇ။ မိူၼ်ႁဝ်းမီးၶူဝ်းၶွင် ဢၼ်ယႂ်ႇဝႆႉ ၼိုင်ႈၸိူဝ်ႉၼိုင်ႈလွင်ႈ ယူႇၼႂ်းတူဝ်ႁဝ်းၼႆႉ ႁဝ်းတေၵႂႃႇတီႈလႂ် သဝ်းတီႈလႂ် မိူဝ်းတီႈလႂ်ၵေႃႈ မႆႈၸႂ်ဝႆႉ ၵူဝ်မၼ်းႁၢႆ။ ဢဝ်သိမ်းဢဝ်ၶႅမ်ႉဝႆႉလီလီ ၵူဝ်ၸၢင်ႈတူၵ်းႁၢႆ ၵူဝ်ၸၢင်ႈလိုမ်းတီႈ။ မိူၼ်ႁဝ်းမီးၶွင်ယၢင်ႇၼိုင်ႈၸိူဝ်ႉၼိုင်ႈလွင်ႈၼၼ်ႉ မၼ်းမီးလွင်ႈတၢင်းၸႂ်တိတ်းၸႂ်ၸပ်းၸႂ်ပႅၼ်ႇဝႆႉ ၵႂႃႇတၢင်းလႂ်ၵေႃႈ ပဵၼ်ဢၼ်မႆႈၸႂ်။ ၵေႃႈၼႆ ပေႃးၶွင်တီႈဢၼ်ႁဝ်းပွႆႇၽႃႈဝၢင်းလႆႈ မူတ်းမူတ်းသဵင်ႈသဵင်ႈယဝ်ႉၼႆ ၵႂႃႇတီႈလႂ် သဝ်းတီႈလႂ်ၵေႃႈ မၼ်းမီးလွင်ႈတၢင်းမႆႈၸႂ်။ ၵၢၼ်ပွႆႇဝၢင်းဝႃႈၼၼ်ႉ မၼ်းလိုၵ်ႉၼႃႇ။ ပေႃးဝႃႈ ဝႃႈၵႂႃႇဝႃႈမႃးၼၼ်ႉ မၼ်းမိူၼ်ႁဝ်းၶိုၼ်ႈလွႆ တီႈဢၼ်ႁဝ်းယၢမ်ႈႁေႃးၼၼ်ႉ မိူၼ်ႁဝ်းၶိုၼ်ႈလွႆၸၼ်ႉသုင်ဝႆႉၼႆ ၵၢၼ်တီႈဝႅပ်ႇၶွင်ၼၵ်း တီႈဢၼ်မၼ်းမီးဢၵျူဝ်းသင်ၼၼ်ႉ ဢၼ်ၼႆႉလီၵူဝ်လိူဝ်ပိူၼ်ႈ။ ဝႅပ်ႇၶွင်တီႈဢၼ်မၼ်းမီးဢၵျူဝ်းၼၼ်ႉ ယႃႇပေသေလၢႆဢႃႈ။ လူဝ်ႇၶတ်းၸႂ် ၸုၼ်ႉၽႃႈဝၢင်းပႅတ်ႈ မူတ်းမူတ်းသဵင်ႈသဵင်ႈ။ ဝႅပ်ႇၶွင်တီႈမၼ်းမီးဢၵျူဝ်းၼၼ်ႉ ပွၵ်ႈသင်ၼႆ ပဵၼ်သင်လႃႇ ဝႅပ်ႇလေႃးၽ ဝႅပ်ႇတေႃးသ ဝႅပ်ႇမေႃးႁ မႃႇၼ တိတ်ႉထိ ဢၼ်ၼႆႉမၼ်းတေဝႅပ်ႇဝႆႉ။ ဢၼ်ၼၼ်ႉမၼ်းတေဢွၼ်ႁဝ်းလူင်းတၢင်းတႂ်ႈ မၼ်းပဵၼ်မၢၵ်ႇႁိၼ်လူင်ဢႃႈ။ ဢၼ်ႁဝ်းတေၶိုၼ်ႈလွႆဢႃႈ သမ်ႉဢဝ်မၢၵ်ႇႁိၼ် တဵင်ႇဝႆႉ တေၵႂႃႇၸႂ်ႉသင်ၵေႃႈဢမ်ႇႁူႉ တေဢဝ်ၵႂႃႇႁဵတ်းသင်ၵေႃႈဢမ်ႇႁူႉ မၢၵ်ႇႁိၼ်ႁူၺ်ႇၼၼ်ႉၼႃႇ။ တူဝ်ၸဝ်ႈၵဝ်ႇႁင်းၵူၺ်းၵေႃႈ ပေႃးၶယၢပ်ႇဢႃႈ သမ်ႉတေဝႅပ်ႇမၢၵ်ႇႁိၼ် မၢၵ်ႇပိူင်တႅၵ်ႈမၼ်းၼၼ်ႉ လေႃးၽ တေႃးသ မေႃးႁ မႃႇၼ တိတ်ႉထိ ၼႂ်းၵိလေႇသႃႇ ၼၼ်ႉမၼ်းမိူၼ်ႁဝ်းဝႅပ်ႇမၢၵ်ႇႁိၼ် တီႈမၼ်းမီးၵႃႈမီးၶၼ်ယဝ်ႉ မီးၵႃႈမီးၶၼ်ယဝ်ႉသေဢိတ်းဢႃႈ။ ပေႃးပဵၼ်ၼၼ်ၼႆ ဝႅပ်ႇၶိုၼ်ႈဝႅပ်ႇၶိုၼ်ႈယဝ်ႉၼႆ မၼ်းသမ်ႉဢမ်ႇၸၢင်ႈၽႃႈၼႃႇ။ မၼ်းမိူၼ်ၼင်ႇလဵၵ်းလႄႈသၼႅၵ်ႈၼၼ်ႉၼႃႇ၊ မိူၼ်ၼင်ႇလဵၵ်းလႄႈမႄႈလဵၵ်းၼၼ်ႉၼႃႇ မၼ်းပိၵ်ႉၵၼ်ဝႆႉ။ တိုဝ်ႉၸိုဝ်ႉၵေႃႈ မၼ်းယင်းတိုၵ်ႉပိၵ်ႉယူႇၼႃႇ။ ပေႃးပဵၼ်ၼၼ် တေႁဵတ်းႁိုဝ် ၵမ်းၼိုင်ႈသိုၼ်းမႃး ပေႃးမၼ်းမူၼ်းလီမႃး ပၵ်းၵိင်ႈတူၵ်းလွႆၶိုၼ်းၼႃႇ။ ၼိုင်ႈဢိတ်းၼိုင်ႈဢိတ်းၵေႃႈ ဝႅၵ်ႇဝႆႉတိၵ်းတိၵ်း ၵဵပ်းသိမ်းဝႆႉတိၵ်းတိၵ်း လဵင်ႉလေႃးၽ တေႃးသ မေႃးႁ မႃႇၼ တိတ်ႉထိဝႆႉတိၵ်းတိၵ်း လဵင်ႉ ဢိတ်ႉသမိတ်ႉသရိယဝႆႉတိၵ်းတိၵ်းၼႆၵေႃႈ ပွင်ႇဝႃႈမၼ်းတေမူၼ်းယႂ်ႇယႂ်ႇဝႆႉ မိူၼ်မၢၵ်ႇႁိၼ်မူၼ်းၼႃႇ မိူၼ်မၼ်းၶတ်းမူၼ်းမူၼ်းဝႆႉဢႃႈ။ မၼ်းဢမ်ႇၸႂ်ႈမၢၵ်ႇႁိၼ်လီၼင်ႇၵဝ်ႇ မၢၵ်ႇႁိၼ်လီ မၼ်းပဵၼ်မၢၵ်ႇႁိၼ်လေႃးၽ တေႃးသ မေႃးႁလူး။ ပေႃးၵႆႉဝႅပ်ႇၼၼ်ႉဝႆႉၼႆ ပေႃးၶိုၼ်ႈလွႆ ၶိုၼ်ႈလွႆ ၶိုၼ်ႈလွႆ ၵူၼ်းႁဝ်းၼႂ်းလူၵ်ႈလေႃးၵႃႉၼႆႉ ႁူႉဝႃႈ မၼ်းတိုၼ်းမီးလွင်ႈတၢင်းတေၵႂႃႇတၢင်းၼႃႈ၊ ႁူႉဝႃႈတၢႆၼႂ်းၸၢတ်ႈၼႆႉ တိုၼ်းတေၵႂႃႇၸၢတ်ႈၼႃႈ။ မၼ်းတိုၼ်းတေဢမ်ႇပွၵ်ႈၶိုၼ်းတၢင်းလင် ၸၢတ်ႈပူၼ်ႉမႃးၼင်ႇၵဝ်ႇ။ ဢမ်ႇၸႂ်ႈၶိုၼ်းတေမႃးပဵၼ်ယူႇမိူၼ်ၼင်ႇ ပၸ်ႉၸုပၼ်ႇၼင်ႇၵဝ်ႇ။ ႁူႉဝႃႈပေႃးတၢႆၵေႃႈ မၼ်းၵႂႃႇတၢင်းၼႃႈလႄႈ။ တင်းၸၢတ်ႈၼႃႈၵေႃႈ ႁဝ်းဝႃႈ ႁူႉဝႃႈမၼ်းတိုၼ်းတေပဵၼ်တၢင်းၼႃႈ ပဵၼ်တၢင်းၸၢတ်ႈၼႃႈဝႆႉ မၼ်းပွၵ်ႈၶိုၼ်းၸၢတ်ႈလင်။ ၵွပ်ႈပိူဝ်ႈၼၼ်ၼႆ ပေႃးဝႅၵ်ႇၵႂႃႇယဝ်ႉၼႆၼႆႉ မၼ်းမိူၼ်ႁဝ်းၶိုၼ်ႈလွႆဢႃႈ။ ၵူၼ်းႁဝ်းၼႆႉ မီးပဝ်ႉမၢႆၵၼ်ၵူႈၵေႃႉ ဝႃႈၼႂ်းသႃႇသၼႃႇဢၼ်လႂ်။ ၵူၺ်းၵႃႈ ပဝ်ႉမၢႆၼႆႉ မၼ်းတေဢမ်ႇမိူၼ်ၵၼ်။ ပဝ်ႉမၢႆမႃးသႃႇသၼႃႇၼႆႉၵေႃႈ မၼ်းယိူင်းၸူးထိုင်မိူင်းၽီ၊ ပဝ်ႉမၢႆတၢင်ႇသႃႇသၼႃႇၼႆႉၵေႃႈ မၼ်းယိူင်းၸူးထိုင်မိူင်းသၢၼ်။ မိူၼ်ၼင်ႇပဝ်ႉမၢႆၶွင်သႃႇသၼႃႇပုတ်ႉထႁဝ်းၼႆႉ ယိူင်းၸူးထိုင်ၼိပ်ႉပၢၼ်ႇ။ ၸိူင်ႉၼၼ်ၵၼ်။ ပေႃးမၼ်းဝႅၵ်ႇၼႃႈၼႃႈလီလီၼႆၵေႃႈ ႁူႉဝႃႈမၼ်းတေၵိင်ႈလူင်းဝႆႉၼႃႇ။ ပေႃးလိူဝ်မၼ်းသမ်ႉဝူၼ်ႉထႅင်ႈၼႆၵေႃႈ ၵႂႃႇတၢင်းလႂ်ၵေႃႈ မိူၼ်ၼင်ႇမႄႈလဵၵ်း မၼ်းသၼႅင်ႇဢၼ်လူတ်ႇဢဝ်လဵၵ်းတီႈၼၼ်ႉၼႃႇ ပိူင်တႅၵ်ႈမၼ်းၵေႃႈ ႁဝ်းဝႃႈ ဢၼ်ႁဝ်းၵဵပ်းသိမ်းလဵင်ႉႁွမ်ဝႆႉ လေႃးၽ တေႃးသ မေႃးႁ မႃႇၼ တိတ်ႉထိၼၼ်ႉ မၼ်းယႂ်ႇၶိုၼ်ႈ ယႂ်ႇၶိုၼ်ႈမူၼ်း ၵမ်းလိုၼ်းသုတ်းမၼ်း မၼ်းၶိုၼ်ႈလွႆလႆႈယဝ်ႉဢႃႈ။ ၵွပ်ႈပိူဝ်ႈလွႆမၼ်းတေၸၢၼ်းၶိုၼ်ႈတိၵ်းတိၵ်းၼႃႇ။ ၵေႃႈၼႆ ပေႃးဝႃႈမၼ်းၸၢၼ်းသုင်တိၵ်းတိၵ်းၼႆၼႆႉ ၵိင်ႈဢႃႈ ၵမ်းၼႆႉ ၵိင်ႈဝႆးဝႃႈဝႆးဢႃႈ ၵိင်ႈပၵ်းၶိတူၵ်းတၢင်းတႂ်ႈဢႃႈ ပၵ်းၶိတူၵ်းမိူင်းသီႇမိူင်းဢႃႈ။ မိူင်းယူႇတီႈယူႇတၼ်းသဝ်း တီႈဢၼ်ႁဝ်းယၢမ်ႈယူႇမႃးသေႇသေႇ ပဵၼ်ဝၢၼ်ႈၵိူတ်ႇမိူင်းၼွၼ်းႁဝ်း ပဵၼ်တီႈၸႃႇတိၵိူတ်ႇႁဝ်းတႄႉတႄႉဢႃႈ။ မိူင်းဢႃႈ မိူင်းသတိရိသၢၼ်ႇ မိူင်းပဵတ်ႉတႃႇ မိူင်းဢသုရၵၢႆႇ မိူင်းၼႃးလၢႆး ဢၼ်ၼၼ်ႉၼႃႇ မိူင်းသီႇမိူင်းတီႈပွၵ်ႈၶိုၼ်းၼႃႇ။ ပေႃးႁဝ်းပႅၵ်ႇမဵဝ်းၶွင် ဢၼ်ၼၵ်းဝႆႉၼႆႉ မၼ်းမိူၼ်ၼင်ႇ ပႅၵ်ႇမၢၵ်ႇႁိၼ်လူင်ဝႆႉ ပႅၵ်ႇမိူၼ်ၼင်ႇမႄႈလဵၵ်းတီႈလုတ်ႇလဵၵ်းဝႆႉၼၼ်ႉၼႃႇ မၼ်းတေၵိင်ႈလူၵ်ႉတၢင်းၼၼ်ႉမၢၼ်ႇမၢၼ်ႇ။ ဢၼ်ၼၼ်ႉပွင်ႇဝႃႈ ႁဝ်းဢမ်ႇယွမ်းပွႆႇ ယွမ်းၽႃႈ ယွမ်းဝၢင်း ႁဝ်းပႅၵ်ႇဝႆႉတီႈတီႈၼၼ်ႉၼႃႇ။ ပေႃးမၼ်းယိင်ႈဢိတ်းယိင်ႈဢိတ်း ၼမ်ပဵၼ်ၼမ်မႃးၵေႃႈ ယႂ်ႇၶိုၼ်ႈ ယႂ်ႇၶိုၼ်ႈတီႈတီႈၼၼ်ႉၼႃႇ။ တွၼ်ႈၼင်ႇပႅၵ်ႇငိုၼ်းပႅၵ်ႇၶမ်းဝႆႉတၢင်း တီႈၵေႇသုတ်းမၼ်းၼႆႉ မၼ်းလႆႈသင်လႃးလႃးၼႆၵေႃႈ မၼ်းပႅၵ်ႇမၢၵ်ႇႁိၼ်ၼႆၵေႃႈ ဢၼ်ပႅၵ်ႇငိုၼ်းပႅၵ်ႇၶမ်း ပႅၵ်ႇၵႅဝ်ႈပႅၵ်ႇသႅင်ၼၼ်ႉ ပဵၼ်ႁႂ်ႈလႃႇ မီးတႃႇၼဝႆႉ မီးသီႇလဝႆႉ မီးသမထဝႆႉ ဢၼ်ၼႆႉၵေႃႈ လႆႈဝႃႈပႅၵ်ႇၼင်ႇၵဝ်ႇဢၼ်ၼႆႉ ပေႃးတေဢဝ်ၼႂ်းလေႃးၵုတ်ႉတရႃႇဝႃႈ ႁဝ်းမီးလွင်ႈတႃႇၼ ႁူမ်ၸူမ်းလွင်ႈဢၼ်ႁဝ်းလႆႈလူႇလႆႈတၢၼ်းဝႆႉ ႁဝ်းၵေႃႈၵိူတ်ႇမႃး ၽဝၸၢတ်ႈပၢၼ်ၼႆႉၵေႃႈ ႁဝ်းၵေႃႈႁူမ်ၸူမ်းလွင်ႈတၢင်းတီႈဢၼ်ႁဝ်းလႆႈလူႇဝႆႉယူႇ ၵႄႇၵေႃႈၼမ် မိူၼ်ၼင်ႇႁဝ်းပႅၵ်ႇငိုၼ်းဝႆႉ သိၼ်သီႇလႁဝ်းၼႆႉၼႆႉ ႁဝ်းၵေႃႈမီးယူႇသေႇသေႇ ႁဝ်းဢမ်ႇၸၢင်ႈ ႁဝ်းဢမ်ႇလႆႈၵႂႃႇၽိတ်းတိူဝ်ႉ ယႃႉၵဝ်းၽႂ် သိၼ်ၼႆႉမၼ်းမၢၼ်ႇဝႆႉသေႇသေႇၼႆႉ ႁူမ်ၸူမ်းတီႈဢၼ်လႆႈမီးသိၼ်ဝႆႉၵေႃႈ တွၼ်ႈၼင်ႇသိၼ်ၼႆႉၼႆႉၵေႃႈ မိူၼ်ၼင်ႇမီးၶမ်းဝႆႉဝႃႈ မီးၶမ်းႁွႆႈဝႆႉၼင်ႇၵဝ်ႇဝႃႈ မိူၼ်ၵူၼ်းႁဝ်းၼႆႉ မိူၼ်ၵၼ်ၼင်ႇၵဝ်ႇၼႃႇ မၼ်းမီးမိူၼ်ၵၼ်ၼေႃႈ။ မၢင်ပွၵ်ႈႁဝ်းၵႂႃႇဝတ်ႉၵႂႃႇဝႃး ၵႂႃႇလူႇၵႂႃႇတၢၼ်းၼႆႉၵေႃႈ ႁဝ်းႁွႆႈငိုၼ်းႁွႆႈၶမ်းၼႆႉ ပိူင်တႅၵ်ႈပဵၼ်ၸိူင်ႉၼၼ်ၼႃႇ ႁွႆႈၵႅဝ်ႈႁွႆႈသႅင်ၸိူင်ႉၼၼ်ၼႃႇ ႁဝ်းၵေႃႈဢမ်ႇၽၢတ်ႇတူဝ်ႁဝ်းလႆႈၼေႃႈ တီႈလႆႈႁွႆႈငိုၼ်း ႁွႆႈၶူဝ်းယွင်ႈ ႁွႆႈၶမ်း ႁွႆႈသႅင်ၼႆႉ မၼ်းမီးၵႃႈၶၼ်လိူဝ်ၶမ်း၊ ၶမ်းမၼ်းမီးၵႃႈၶၼ်လိူဝ်ငိုၼ်းၼႆႉ မၼ်းၵေႃႈမိူၼ်ၸိူင်ႉၼၼ်ၵႃႈႁဝ်းဝႃႈ ပေႃးပဵၼ်ပိူင်တႅၵ်ႈမၼ်း မိူၼ်ၼင်ႇမၼ်းတိတ်းၸပ်းၵပ်းတူဝ်ႁဝ်းဝႆႉဝႃႈ ပေႃးၵႂႃႇတိူၵ်ႈတိူၵ်ႈမၼ်းၼႆႉ ပေႃးမၼ်းႁွတ်ႈၵႂႃႇထိုင်တီႈၵၢင်လွႆယဝ်ႉၼႆႉ ၼႆႉၵေႃႈ မၼ်းၵေႃႈယင်းၸၢင်ႈၸႂ်ႉယူႇၼင်ႇၵဝ်ႇဝႃႈ၊ ငိုၼ်းဢၼ်ၼၼ်ႉၼႃႇ ယင်းၸၢင်ႈၸႂ်ႉၸၢင်ႈၸၢႆႇၼင်ႇၵဝ်ႇဝႃႈ။ လွင်ႈတႃႇၼၼၼ်ႉ တီႈဢၼ်ႁဝ်းလႆႈယူႇလႆႈယိၼ်းပၼ်ၼၼ်ႉ လွင်ႈသိၼ်သီႇလၼၼ်ႉၼႆႉၵေႃႈ ၼင်ႇၼၼ်ၼင်ႇၵဝ်ႇ မိူၼ်ၶမ်းဝႃႈ၊ သမ်ႉမီးၵႃႈၶၼ်လိူဝ်ဢၼ်မီးလႆႈငိုၼ်းၼၼ်ႉဝႃႈ။ ၵွပ်ႈပိူဝ်ႈသိၼ်ၼႆႉ မၼ်းမျၢတ်ႈလိူဝ်သေဢၼ် လွင်ႈတၢင်းလူႇတၢင်းတၢၼ်း ဢၼ်မျၢတ်ႈလိူဝ်သိၼ်ၼႆႉ သမ်ႉပဵၼ်သမထ လႆႈသမထ ႁဵတ်းၵၢၼ်ၽႃႇဝၼႃႇ လပ်းတႃၽႃႇဝၼႃႇ ႁဵတ်းႁႂ်ႈၸႂ်ၼိမ်တူဝ်ၼိမ် ဢၼ်ၼႆႉမၼ်းမိူၼ်ၼင်ႇမီးၶမ်းဝႆႉဝႃႈ။ မၼ်းၵေႃႈတေမိူၼ်ၵၼ်ၼၼ်ႉၼႃႇ မၢင်ၵေႃႉၵေႃႈယၢမ်ႈလႆႈလူႇလႆႈတၢၼ်းဝႆႉသေႇသေႇ ၸူဝ်ႈၵႃႈၸဝ်ႈၵဝ်ႇၵိူတ်ႇပဵၼ်ၵူၼ်းမႃးၼၼ်ႉ မၼ်းၵေႃႈႁူမ်ၸူမ်းၵၼ်ၼၼ်ႉၼႃႇ။ ႁဝ်းလႆႈလူႇလႆႈတၢၼ်းယဝ်ႉၵေႃႈ ပေႃးၸႂ်ယဝ်ႉဢႃႈ။ ၼႆႉ ပေႃးလဵဝ်ၼႂ်းလေႃးၵုတ်ႉတရႃႇဝႃႈတႄႉၼႆႉၵေႃႈ ယင်းတိုၵ်ႉဝႅၵ်ႇဝႆႉ ၵေႃႈဝႅၵ်ႇတၢင်းလီဝႆႉၼင်ႇၵဝ်ႇ ၵေႃႈပႅင်ႇပွင်ႇဝႃႈဝႅၵ်ႇၵႂႃႇၼင်ႇၵဝ်ႇဢႃႈ။ ႁဝ်းလႆႈမီးသိၼ်သီႇလဝႆႉယဝ်ႉၼႆၵေႃႈ ဝႅၵ်ႇတၢင်းလီၼင်ႇၵဝ်ႇဢႃႈ။ ႁဝ်းလႆႈမီးသမထဝႆႉ ႁဝ်းလႆႈသမထယဝ်ႉဢႃႈ လႆႈပထမၸၢၼ်ႇ တုတိယၸၢၼ်ႇ ၸတုတ်ႉထၸၢၼ်ႇ ႁဝ်းမီးၸၢၼ်ႇတြႃးဝႆႉယဝ်ႉဢႃႈ။ မၼ်းၶႂ်ႈမႃးၶၢဝ်းယၢမ်းလႂ်ၵေႃႈ ႁဝ်းတေၶဝ်ႈၸၢၼ်ႇတြႃး။ ဢၼ်ၼၼ်ႉၵေႃႈ မိူၼ်ၼင်ႇပႅၵ်ႇၵႅဝ်ႈပႅၵ်ႇသႅင် ဢၼ်မီးၶူဝ်းယွင်ႈ ရတၼႃႇ ၵႅဝ်ႈသႅင်ဢၼ်မီးၵႃႈၶၼ်ဝႃႈ မိူၼ်ၼင်ႇၵႅဝ်ႈသႅင် မိူၼ်ၼင်ႇသႅင်ၵိုင်ႇမိူင်းၼၼ်ႉၵေႃႈဝႃႈ ဢၼ်လႂ်သမ်ႉမႃးထႃႈၼၼ်ႉၵေႃႈ ၵူၺ်းၵႃႈ ပေႃးထၢမ်ဝႃႈ ဝႅၵ်ႇႁႃႉ ဝႅၵ်ႇၵေႃႈဝႃႈ မဵဝ်းလႂ်ၵေႃႈ မၼ်းဝႅၵ်ႇ မၼ်းၵူဝ်ဝႃႈ ဢမ်ႇမီးဝႃႈၼၼ်။ ပေႃးၵႂႃႇႁွတ်ႈထိုင်တီႈမိူင်း တၢင်းယၢင်းၼၼ်ႉၼႆႉ တေၵူဝ်ဢမ်ႇမီးဢၼ်ၸႂ်ႉဢၼ်သွႆၼႆ ၸင်ႇလႆႈဝႅၵ်ႇဝႆႉဝႃႈ ဢၼ်ၶွင်ၵိုၵ်းလူၵ်ႈၵမ်ႇၽႃႇၼၼ်ႉ ၵေႃႈၼႆ ပေႃးၼႂ်းလေႃးၵုတ်ႉတရႃႇဝႃႈၼႆ သမ်ႉႁႂ်ႈပွႆႇဝၢင်း သွၼ်ႁႂ်ႈပွႆႇဝၢင်း ၵူႈၸိူဝ်ႉၵူႈလွင်ႈ ၵၢၼ်သင်သေၵေႃႈယဝ်ႉ ယႃႇပေႁဝ်းလႆႈႁဵတ်းဝႆႉဢၼ်ၼၼ်ႉ လွင်ႈတၢင်းဢၵုသူဝ်ႇ လွင်ႈတၢင်းလေႃးၽ တေႃးသ မေႃးႁ မႃႇၼ တိတ်ႉထိၼၼ်ႉ သွၼ်ႁႂ်ႈႁူႉဝႃႈ မၼ်းပဵၼ်မၢၵ်ႇႁိၼ်လူင် မၼ်းပဵၼ်ၵွၼ်ႈလဵၵ်းလူင် ယႃႇပေဝႅၵ်ႇဝႆႉၼႃႇ ဢိတ်းဢွၼ်ႇၼိုင်ႈၵူၺ်းၵေႃႈ ယႃႇပေသေလၢႆမၼ်း ယႃႇပေၶႂ်ႈလႆႈ။ တူဝ်ႁဝ်းၼႆႉ မၼ်းမိူၼ်ၼင်ႇမႄႈလဵၵ်း မိူၼ်ၼင်ႇသလႅၵ်ႈဢၼ်ၼႃႇ ပေႃးဝႃႈမၼ်းဝူၼ်ႉၵမ်းၼိုင်ႈ မၼ်းလုတ်ႇၵမ်းလဵဝ်၊ ပေႃးၵႂႃႇယူႇၸမ်ႁိမ်းလဵၵ်းၼႆၵေႃႈ လုတ်ႇၵမ်းလဵဝ်ဢႃႈ။ လီၵူဝ်ၼႃႇ ဢဝ်ပႅတ်ႈလႄႈ သလႅၵ်ႈလူင်တူဝ်ၼၼ်ႉၼႃႇ ၵႂၢမ်းယိုတ်းမၼ်ႈထိုဝ်မၼ်ႈ ယႃႉပႅတ်ႈမၼ်းၼႆႉ ယႃႇပေဢဝ်ဝႆႉဢဝ်ဢႃႈ။ မိူဝ်ႈလူဝ်ႇငဝ်ႈပိုင်းမၼ်း မိူဝ်ႈပႆႇႁူႉၼႆႉၵေႃႈ ဢသင်မၼ်းလႆႈငၢႆႈၼႃႇ။ ပေႃးဝူၼ်ႉၵမ်းလႂ်ၵေႃႈ မၼ်းဢၢပ်ႈၸေႃႇဢၢပ်ႈပဵဝ်ႇၼႃႇ။ မၼ်းလီၼၼ်ႉ ဢဝ်ယႃႉပႅတ်ႈလႄႈ သလႅၵ်ႈဢၼ်ၼၼ်ႉ မႄႈလဵၵ်းဢၼ်ၼၼ်ႉၼႃႇ ထုပ်ႉပႅတ်ႈလႄႈ သွၼ်ၸိူင်ႉၼၼ်ၼေႃႈ ၵၢၼ်ပွႆႇဝၢင်းၼၼ်ႉ။ ပေႃးႁဵတ်းၸိူင်ႉၼႆတိၵ်းတိၵ်း ဝူၼ်ႉၸိူင်ႉၼႆတိၵ်းတိၵ်း ၶႂ်ႈလႆႈၸိူင်ႉၼႆတိၵ်းတိၵ်း လဵင်ႉဢၼ်မဵဝ်းၼႆႉတိၵ်းတိၵ်းၼၼ်ႉၼႆႉ မၼ်းတေဢွၼ်ႁဝ်းလူင်းတၢင်းတႂ်ႈ ၼႆဝႃႈ။ တႃႇမၼ်းမီး ပိၺ်ႇၺႃႇသီႇ ပိၺ်ႇၺႃႇဝႃႈဝႆႉၼၼ်ႉၼႃႇ။ လဵင်ႉမိတ်ႉသႃႇၸရိယၼႆႉ မၼ်းပဵၼ်ႁိုဝ်လႃႇ။ တူဝ်ၸဝ်ႈၵဝ်ႇၵေႃႈ ၼႂ်းၽဝၸၢတ်ႈၼႆႉၼႆႉၵေႃႈ ႁွၼ်ႉမႆႈဝႃႈ။ ၽဝၸၢတ်ႈတၢင်းၼႃႈမႃးၼႆႉၵေႃႈ ၽဝၸၢတ်ႈၼႆႉၵေႃႈ ဢမ်ႇၵတ်းယဵၼ်ၵေႃႈ ၽဝၸၢတ်ႈၼႃႈမႃးၼႆႉၵေႃႈ သမ်ႉလႆႈတူၵ်းၼရၢႆးဝႃႈ။ ပေႃးလဵင်ႉ ဢိတ်ႉသႃႇမိတ်ႉသရိယၼႆႉ ဢိတ်ႉသႃႇၼႆႉ ပွင်ႇဝႃႈ ၶွႆပိူၼ်ႈ၊ မိတ်ႉသရိယ ဢမ်ႇၼၢတ်ႈလူဝ်ႇပိူၼ်ႈၼၼ်ႉ။ ပေႃးလဵင်ႉမဵဝ်းၼၼ်ႉဝႆႉၼမ်ၼႆၼႆႉ ၸၢတ်ႈၼႃႈမႃး ပေႃးတၢႆၼႆၼႆႉ ၸၢင်ႈႁႃတူၵ်းၼရၢႆးဝႃႈ။ ၸၢတ်ႈၼႆႉၵေႃႈ မၼ်းဢမ်ႇၵတ်းယဵၼ်ဝႃႈ။ ပေႃးပိူၼ်ႈႁၼ် ပိူၼ်ႈၶိုၼ်ႈယႂ်ႇမႂ်ႇသုင် ႁၼ်ပိူၼ်ႈမၢၵ်ႈမီးလီပဵၼ်ၼၼ်ႉ ၶွႆပိူၼ်ႈ ၼႃႇလူဝ်ႇပိူၼ်ႈၸိူဝ်းၼၼ်ႉၼႃႇ ႁွင်ႉဝႃႈ လဵင်ႉဢိတ်ႉသႃႇမိတ်ႉသရိယ။ တႃႇလဵင်ႉၵႆႇ ယင်းလႆႈၵိၼ်ၶႆႇဝႃႈ။ ၵူၺ်းၵႃႈ လဵင်ႉဢိတ်ႉသႃႇမိတ်ႉသရိယၼႆႉ မၼ်းဢမ်ႇလႆႈၵိၼ်သင်ဢႃႈ။ ၸၢတ်ႈၼႆႉၵေႃႈ မၼ်းမႆႈယူႇသေႇသေႇ မၼ်းၶုၵ်းၸႂ်လႆႈမႃးမိူဝ်ႈလႂ်ၵေႃႈ မၼ်းမႆႈႁင်းၵူၺ်းမၼ်းၵူၺ်းၼႃႇ မၼ်းဢမ်ႇလႆႈၵိၼ်သင်ဝႃႈ။ ၵူၺ်းၵႃႈ လဵင်ႉၵႆႇၼႆႉ မၼ်းယင်းလႆႈၵိၼ်ၶႆႇဝႃႈ။ ၵူၺ်းၵႃႈ မၼ်းလႆႈၵိၼ်ၶႆႇၼႆၵေႃႈ ၸၢတ်ႈၼႃႈမႃး တူၵ်းၼရၢႆးဢႃႈ တူၵ်းၼင်ႇၵဝ်ႇဝႃႈ။ ၵူၺ်းၵႃႈ ၸၢတ်ႈၼႆႉၵေႃႈ မၼ်းလႆႈၵိၼ်ၶႆႇၼေႃႈ။ ၸၢတ်ႈၼႃႈမႃးၵေႃႈ တူၵ်းၼရၢႆး မၼ်းၶႅၼ်းလိူဝ်သေဝႃႈ တေလဵင်ႉဢိတ်ႉသႃႇမိတ်ႉသရိယၼၼ်ႉ။ ၸၢတ်ႈၼႆႉၵေႃႈ ဢမ်ႇလႆႈၵိၼ်သင်ဢႃႈ၊ ၸၢတ်ႈၼႃႈမႃး သမ်ႉဢွၼ်တူၵ်းၼရၢႆးထႅင်ႈဝႃႈ။ ၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ၵၢၼ်လီဢၼ်ႁဝ်းလဵင်ႉ လေႃးၽ တေႃးသ မေႃးႁ မႃႇၼ တိတ်ႉထိဝႆႉၼမ်ပဵၼ်ၼမ် ယႂ်ႇပဵၼ်ယႂ်ႇၼႆႉ မၼ်းဢမ်ႇလႆႈသင်ဢႃႈ။ မၼ်းၶႂ်ႈမီးၼမ်ၵိူဝ်တဵမ်ဝၢၼ်ႈတဵမ်မိူင်း ၶႂ်ႈပဵၼ်ၸဝ်ႈလူၵ်ႈၵမ်ႇၽႃႇသေတႃႉၼႆၵေႃႈ ထိုင်တီႈတၢႆမႃးၼႆၵေႃႈ ၽႂ် ဢၼ်လႂ်ၵေႃႈ ဢမ်ႇၵႂႃႇၸွမ်းႁဝ်းလႆႈသေဢၼ် ႁဵတ်းၸိူင်ႉလွင်ႈ ၵွပ်ႈပိူဝ်ႈၼၼ် ဢၼ်ၼၼ်ႉၼၼ်ႉ မၼ်းသွၼ်ႁူႉဝႆႉဝႃႈ လွင်ႈတၢင်း ဢၼ်ဢမ်ႇလီ ဢၵုသူဝ်ႇ တင်းမူတ်းတင်းသဵင်ႈၼႆႉ လႆႈမႃးလူၺ်ႈ လွင်ႈဢၵုသူဝ်ႇ တင်းမူတ်းတင်းသဵင်ႈၼႆႉၼႆႉ မၼ်းလီသေလၢႆၼႆႉ လူဝ်ႇလႆႈထုပ်ႉပႅတ်ႈ ယႃႉပႅတ်ႈ မူတ်းမူတ်းသဵင်ႈသဵင်ႈၼႆႉ။ ပေႃးဢမ်ႇၸႂ်ႈၼႆ မၼ်းတေၵိင်ႈ မိူၼ်ၼင်ႇမၢၵ်ႇႁိၼ်လူင် ၵိင်ႈတူၵ်းလွႆဢႃႈ ပွႆႇၽႃႈဝၢင်းပႅတ်ႈလႄႈ ပိူၼ်ႈၶႂ်ႈယွင်ႈဢၢမ်းၵိူဝ်ၵေႃႈ ယႃႇပေၸူမ်း၊ ပိူၼ်ႈၶႂ်ႈသႄႉၼႄးၵႃႈႁိုဝ်ၼႆၵေႃႈ ယႃႇပေၸႂ်လမ်။ မၼ်းမိူၼ်ၼင်ႇလူမ်းဢၼ်ၼိုင်ႈ တီႈမၼ်းၵိူတ်ႇၶိုၼ်ႈယဝ်ႉၵေႃႈ တင်ႈယူႇယဝ်ႉ လူႉၵႂႃႇဝႆႉၼၼ်ႉ၊ မၼ်းဢမ်ႇမီးၵႃႈမီးၶၼ်သင်။ ဝႆႉၸႂ်ဝႃႈ ဢၼ်ပိူၼ်ႈယွင်ႈယေႃးၼၼ်ႉ မိူၼ်ၼင်ႇယၢၼ်ႇသူႇ၊ ဢၼ်ပိူၼ်ႈသႄႉၼႄးႁဝ်းၼၼ်ႉ မိူၼ်ၼင်ႇသြႃႇလူင်ႁဝ်းဢႃႈ၊ မိူၼ်ၼင်ႇသြႃႇသုမႃးလူင်ႁဝ်းဢႃႈ၊ ဝႆႉၸႂ်ၸိူင်ႉၼၼ်။ ၼႆႉၵေႃႈ ႁဵတ်းႁႂ်ႈႁဝ်းၵိူတ်ႇပိၺ်ႇၺႃႇ။ ဢၼ်ၼႆႉ ၵၢၼ်ပႃႇၽွႆႈ ၵၢၼ်ဢၼ်တႃႇတေပွႆႇၽႃႈဝၢင်းၼၼ်ႉ ပေႃးၵပ်းၵႃႇလူၺ်ႈလွင်ႈ မၼ်းတေၸၼ်ႁဝ်းလူင်းတၢင်းတႂ်ႈၼႆႉ မီးသင်ၵေႃႈ ဢမ်ႇလူဝ်ႇသေလၢႆဢႃႈ၊ ထွတ်ႇပႅတ်ႈမူတ်းမူတ်းဝႃႈ။ ပေႃးမၼ်းတေၸၼ်ႁဝ်းလူင်းတၢင်းတႂ်ႈၼႆႉ ယႃႇပေၶႂ်ႈလႆႈ ယႃႇပေသေလၢႆမၼ်းသေဢိတ်းဝႃႈ။ ဢမ်ႇလႆႈၵိၼ်ၶဝ်ႈၵေႃႈ ပွႆႇမၼ်းၼႃႇဝႃႈ၊ ဢိုပ်းၵေႃႈ ပွႆႇမၼ်းဢိုပ်းၼႆဝႃႈ။ ႁႂ်ႈၵိၼ်ထၢၼ်ႇၾႆးၵေႃႈ ယင်းတေလီလိူဝ်သေ လူင်းၵႂႃႇတၢင်းတႂ်ႈဝႃႈၼႆ ၽြႃးပဵၼ်ၸဝ်ႈဝႃႈ။ ယႃႇပေဝႃႈၵိၼ်ၶဝ်ႈတိူဝ်ႉ၊ ႁိုဝ်ပဵၼ်ထၢၼ်ႇ ၽႆးယင်းတေလီလိူဝ်သေ တေဢွၼ်ႁဝ်းလူင်းတၢင်းတႂ်ႈၼၼ်ႉၼႆဝႃႈ။ ၵၢၼ်ပွႆႇဝၢင်းၼၼ်ႉ ၵေႃႈၼႂ်းလွင်ႈတၢင်း တႃႇၼ သီႇလ သမထၼၼ်ႉၼႆႉသင်ၼႆႉ မိူၼ်ၼင်ႇႁဝ်းပႅၵ်ႇမိုဝ်း ယႃႇပေပိုင်ႈဢိင်ဢၼ်ၼၼ်ႉဢၼ်ၼိုင်ႈဢၼ်လဵဝ်ၼႆႉ။ မိူဝ်ႈဢၼ်ႁဝ်းယင်းတိုၵ်ႉမီးဝႃႇမီးႁႅင်း မိူဝ်ႈႁဝ်းယင်းတိုၵ်ႉမီးႁူလီတႃလီ ႁဝ်းယင်းတိုၵ်ႉႁဵတ်းလႆႈၵၢၼ်တြႃးၼၼ်ႉၼႆႉ ယႃႇပေၸႂ်ယႂ်ႇဢၼ်လႂ်တိူဝ်းၼႆဝႃႈ။ ႁဝ်းလႆႈလူႇလႆႈတၢၼ်းမႃးယဝ်ႉ ၼႂ်းၽဝၸၢတ်ႈပၢၼ်ၼႆႉၼႆႉ ၵိူတ်ႇမႃးၽဝၸၢတ်ႈပၢၼ်တၢင်းၼႃႈတႄႉ တေဢမ်ႇၽၢၼ်ၼင်ႇၵဝ်ႇယဝ်ႉ တေဢမ်ႇတုၵ်ႉၶၼင်ႇၵဝ်ႇယဝ်ႉၼႆ ယႃႇပေဝႆႉဝၢင်းၸႂ်တိူဝ်းဝႃႈ။ ပေႃးဝႃႈၵမ်းလိုၼ်းသုတ်းမႃးၼႆႉ မၼ်းၶုၵ်းၸႂ်လႆႈဝႃႈ တၢင်းလူႇတၢင်းတၢၼ်းၼၼ်ႉ ပေႃးၸမ်တေတၢႆမႃး လႄႈၵေႃႈ ပိူဝ်ႈၼၼ်ၼႆႉ လွင်ႈတၢင်းဢၼ်ၼၼ်ႉၵေႃႈ မၼ်းထၢင်ႇႁၢင်ႈတႃႇတေဝႆႉဝၢင်းၸႂ်လႆႈတိူဝ်း။ ႁဝ်းလူဝ်ႇႁဵတ်းၵၢၼ်တြႃး ၵၢၼ်တႃႇတေပွႆႇၽႃႈဝၢင်းလႆႈ ၵူႈၸိူဝ်ႉၵူႈလွင်ႈ ဢၼ်ၼႆႉၼႆႉ သၢင်ႇထုၵ်ႇလိူဝ်ပိူၼ်ႈ။ လွင်ႈသိၼ်သီႇလၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇဝႃႈ။ ႁဝ်းမီးသိၼ်ဢဝ်လူး ႁဝ်းၵေႃႈယၢမ်ႈဢဝ်သိၼ်သေႇသေႇ ပေႃးဢဝ်မႃးယဝ်ႉၼႆၵေႃႈ ႁဝ်းၵေႃႈယၢမ်ႈႁႂ်ႈလူႉၼင်ႇၵဝ်ႇလူး ႁဝ်းၵႆႉဢဝ်သိၼ်ႁႃႈသိၼ်ပႅတ်ႇဢဝ်သေႇသေႇၼႃႇ ၼၼ်ႉၵေႃႈ ယႃႇပေဝႆႉဝၢင်းၸႂ်တိူဝ်းၼင်ႇၵဝ်ႇဝႃႈ။ ပေႃးထိုင်မိူဝ်ႈမၼ်းၸဵပ်းဝေႇတၼႃႇ ထိုင်ဢူၵ်းထိုင်ၸႂ်မႃးၼႆႉ ၶုၵ်းၸႂ်လႆႈဝႃႈ။ မၼ်းၵႂႃႇၶုၵ်းၸႂ်လႆႈ ဢၼ်ၼႆႉဢၼ်ၼၼ်ႉ ၸႂ်တေႃးသ လေႃးၽၼႆႉ ၸင်ႇမေႃၵိူတ်ႇၶိုၼ်ႈမႃးဝႃႈ။ သိၼ်သီႇလ ဢၼ်တီႈႁဝ်းယၢမ်ႈႁဵတ်းမႃး ပီယၢဝ်းၶၢဝ်းႁိုင်ၼႆႉ ၸင်ႇလိုမ်းၼင်ႇၵဝ်ႇဝႃႈ။ ပေႃးၸဵပ်းမၼ်းမႃးထိုင်ဢူၵ်းထိုင်ၸႂ် ပေႃးႁဝ်းဢမ်ႇယၢမ်ႈၽိုၵ်းဝႆႉၼၼ်ႉ ၵေႃႈဢွၼ်ႁဝ်း သင်ဝႃႈ ၵဝ်ၵေႃႈလႆႈယၢမ်ႈႁဵတ်းယူႇ လွင်ႈသမထ လွင်ႈႁဵတ်းႁႂ်ႈတူဝ်ၼိမ်ၸႂ်ၼိမ်ၼၼ်ႉ ပထမ ဒုတိယ တတိယ ၸၢၼ်ႇၼႆႉၵေႃႈ ၵဝ်ၵေႃႈယၢမ်ႈလႆႈ ယၢမ်ႈထူပ်းမႃးယူႇ။ တၢႆၵေႃႈတိူင်းမၼ်းၼႃႇ ဢမ်ႇပဵၼ်သင်ၼႆ ဢၼ်ၼၼ်ႉၵေႃႈဢမ်ႇၸႂ်ႈ မေႃဝႆႉဝၢင်းၸႂ်ၼႆတိူဝ်းဝႃႈ။ မၼ်းမေႃလူႉဝႆးဝႃႈ သမထၼၼ်ႉ ပေႃးၶႂ်ႈလူႉၼႆဝႆးၼႃႇဝႃႈ။ ဢၼ်ပိူၼ်ႈလႆႈသမထၼႆႉ လူႉဝႃႈၵေႃႈၼမ်ၼႃႇ။ ပေႃးပဵၼ်ဝိပသ်သၼႃႇၼႆႉ မၼ်းလူႉဢႃႈ၊ ပေႃးသမထၼႆႉ လႆႈမႃးၵေႃႈလူႉငၢႆႈ၊ ၵွပ်ႈပိူဝ်ႈမၼ်းပဵၼ်ဢၼ်တႄႉမၼ်းၼၼ်ႉၼႃႇ။ ၵွပ်ႈပိူဝ်ႈၼၼ် မိူဝ်ႈႁဝ်းယင်းတိုၵ်ႉမီးႁူလီတႃလီယူႇ တိုၵ်ႉၵႂႃႇလႆႈမႃးလႆႈယူႇၼႆၼႆႉ ႁဝ်းလူဝ်ႇၶတ်းၸႂ်ဝႃႈ ၵၢၼ်ဝိပသ်သၼႃႇၼႆႉ။ ၵမ်းၼႆႉ ပေႃးတေမႃးႁူႉၸူးဢဝ်မူတ်းမူတ်းသဵင်ႈသဵင်ႈၼႆႉ ၵၢၼ်ဢၼ်တင်းမူတ်းတင်းသဵင်ႈ တီႈဝႃႈမၼ်းၼၼ်ႉ မၼ်းပဵၼ်ၵၢၼ်ဝႅၵ်ႇဝႆႉသဵင်ႈသဵင်ႈ၊ မၼ်းပွႆႇၽႃႈဝၢင်း မၼ်းဝႅၵ်ႇၶွင်ၼၵ်းဝႆႉ မၼ်းၵူဝ်ဢိုပ်း။ ၵၢၼ်တြႃးဝိပသ်သၼႃႇၼႆႉ မၼ်းသမ်ႉသွၼ်ပွႆႇဝၢင်း၊ မၼ်းသမ်ႉၵူဝ်ဝႃႈ ပေႃးပွႆႇဝၢင်းတႄႉတႄႉ တေဢမ်ႇမီးသင်ၵိၼ်ယဝ်ႉၼႆ။ ဢၼ်လႂ်ၵေႃႈဝႃႈ ႁႂ်ႈပွႆႇ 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 ႁႂ်ႈဝၢင်းမူတ်းမူတ်းမူတ်းၼႆၼႆႉ မၼ်းၵေႃႈဢမ်ႇၸႂ်ႈဝၢင်း တိုၼ်းဝၼ်း တိုၼ်းလိူၼ် တိုၼ်းပီၵေႃႈဢမ်ႇၸႂ်ႈ။ ႁဝ်းဝၢင်းၸူဝ်ႈၶၢဝ်းၵူၺ်းၼႃႇ 2 ၸူဝ်ႈမူင်းၼႆႉ ၽိုၵ်းဝၢင်းဝႆႉၼႆၼႃႇၵေႃႈ ပေႃးဝၢႆးသေ 2 ၸူဝ်ႈမူင်းၵႂႃႇယဝ်ႉၼႆႉ ၶႂ်ႈဢဝ်ၼႆၵေႃႈဢဝ် ၶႂ်ႈလႆႈၼႆၵေႃႈ ဝူၼ်ႉႁိုင် ပေႃးသုတ်းပၵ်းသုတ်းပိူင်ၵမ်းၼႆၵွၼ်ႇၼႃႇ။ ၵူၺ်းၵႃႈ မိူဝ်ႈႁဝ်းႁဵတ်းၵၢၼ်တြႃးၼႆႉ ၶၢဝ်းတၢင်း 2 ၸူဝ်ႈမူင်းၼၼ်ႉ ဢၼ်လႂ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁဝ်းပွႆႇတိၵ်းတိၵ်း ဝၢင်းတိၵ်းတိၵ်း ၼမ်ဝၢင်းလႆႈၼမ်ၵႃႈႁိုဝ် ႁဝ်းပွႆႇလႆႈၼမ်ၵႃႈႁိုဝ် ႁဝ်းၸုၼ်ႉၼမ်ၵႃႈႁိုဝ် မၼ်းသမ်ႉ ၵႂႃႇၵဵပ်းသိမ်းႁွမ်ႁဝ်းဝႆႉၼမ်ၶႃႈၼၼ်ႉ မၼ်းဢမ်ႇၸႂ်ႈၸုၼ်ႉလၢႆလၢႆၼႃႇ။ ပိၺ်ႇၺႃႇၽြႃးပဵၼ်ၸဝ်ႈႁဝ်းသွၼ်ႁဝ်းၼႆႉ ဢၼ်ႁဝ်းယၢမ်ႈႁေႃးဝႆႉၼၼ်ႉၼႃႇ။ ၽြႃးပဵၼ်ၸဝ်ႈၵေႃးတမႁဝ်းၼႆႉ မီးၺၢၼ်ႇပိၺ်ႇၺႃႇ။ မၼ်းၸဝ်ႈပွႆႇဝၢင်းၼႆႉ ဢမ်ႇၸႂ်ႈပွႆႇဝၢင်းလူၺ်ႈမီးပိၺ်ႇၺႃႇ ဢမ်ႇၸႂ်ႈ။ ၵွပ်ႈပိူဝ်ႈပွႆႇဝၢင်းလူၺ်ႈမီးပိၺ်ႇၺႃႇၼၼ်ႉၼႃႇ ထၢင်ႇဝႃႈ ၸုၼ်ႉၸုၼ်ႉပၼ်ပၼ် ပွႆႇပွႆႇၽႃႈၽႃႈဝၢင်းဝၢင်းယဝ်ႉ မၼ်းတေယွမ်း ဢမ်ႇၸႂ်ႈဢႃႈ၊ သမ်ႉၼမ်ၶိုၼ်ႈ ၼမ်ၶိုၼ်ႈတိၵ်းတိၵ်းၼၼ်ႉၼႃႇ။ ႁဝ်းဢမ်ႇၶႂ်ႈလႆႈ ႁဝ်းဢမ်ႇလႆႈဢႃႈ။ ၸင်ႇဝႃႈ လၢႆးတေႃႇတိုၵ်းသႃႇသၼႃႇၼႆႉ ပေႃးပိူၼ်ႈငေႃးၼႆ ႁဝ်းလူဝ်ႇသိုဝ်ႈတေႃႇပိူၼ်ႈတိၵ်းတိၵ်း၊ ပိူၼ်ႈၶႂ်ႈၵူတ်ႉၶႂ်ႈငေႃး သိုဝ်ႈၵေႃႈယဝ်ႉဢႃႈ။ ၵမ်းလိုၼ်းသုတ်းမႃးၼႆ ငေႃးဢမ်ႇပႄႉသိုဝ်ႈ။ ပိူၼ်ႈၶႂ်ႈထီႇၵေႃႈထီႇ ႁဝ်းလူဝ်ႇပၼ်တိၵ်းတိၵ်း၊ ႁဵတ်းၵႂႃႇႁႂ်ႈမႃး ၵမ်းလိုၼ်းသုတ်းမႃးၼႆၵေႃႈ ဢမ်ႇပႄႉထီႇလႆႈၼင်ႇၵဝ်ႇ။ ပိူၼ်ႈၶႂ်ႈႁၢႆႉၵေႃႈႁၢႆႉဝႃႈ လီတေႃႇပိူၼ်ႈတိၵ်းတိၵ်းဝႃႈ၊ ၵမ်းလိုၼ်းသုတ်းမႃးၼႆ ႁၢႆႉဢမ်ႇပႄႉလီဝႃႈ။ ဢၼ်ၼႆႉ လၢႆးတိုၵ်းမၼ်း။ ပေႃးဢမ်ႇၸႂ်ႈၼႆ ႁဝ်းတေပွင်ႇၸႂ်ဝႃႈ ဢၼ်လႂ်ၵေႃႈႁႂ်ႈပွႆႇ ဢၼ်လႂ်ၵေႃႈႁႂ်ႈဝၢင်းတိၵ်းတိၵ်းၼႆ တေႁဵတ်းႁိုဝ်လႃႇ၊ တေဢဝ်သင်ၵိၼ်လႃႇ၊ တေဢဝ်သင်ၸႂ်ႉလႃႇ၊ တေမီးသင်လႃႇ။ ပေႃးပဵၼ်ၼၼ်ၼႆ ပေႃးဢၼ်လႂ်ၵေႃႈ တေဢမ်ႇဢဝ် ဢၼ်လႂ်တေပွႆႇဝၢင်းသဵင်ႈသဵင်ႈၼၼ်ႉ ဢၼ်ၼၼ်ႉၼႆႉ ႁဝ်းဢမ်ႇၸႂ်ႈဝႃႈ မိူဝ်ႈလႂ်မိူဝ်ႈၼၼ်ႉ မိူဝ်ႈႁဝ်းႁဵတ်းၵၢၼ်တြႃးၵေႃႈ ႁဝ်းဝႃႈ ၼႂ်းၶၢဝ်းတၢင်း 2 ၸူဝ်ႈမူင်းၼႆႉ ဢၼ်မၼ်းၸၢင်ႈမႃးယႃႉမႃးၼႄၸၢၵ်ႈမႃးၵဝ်းႁဝ်း ဢတ်ႉတၼွၵ်ႈလႄႈ ဢတ်ႉတၼႂ်းၼႆႉ မၼ်းမႃးတိၵ်းတိၵ်းဢႃႈ။ ၼႆႉမၼ်းမႃးသိုဝ်ႈမႃးလွၵ်းလၢႆလၢႆလႄႈၼႆၵေႃႈ ႁဝ်းၵေႃႈၸုၼ်ႉၽႃႈဝၢင်းပႅတ်ႈသဵင်ႈသဵင်ႈ။ ဢၼ်ႁဝ်းလႆႈႁဵတ်းၵႂႃႇယဝ်ႉၼႆၵေႃႈ ႁဵတ်းလီယဝ်ႉၵေႃႈ မၼ်းတိုၼ်းလီၵႂႃႇႁင်းမၼ်းယူႇယဝ်ႉဢႃႈ။ ၵူၺ်းၵႃႈ ၵၢၼ်တီႈဢမ်ႇႁဵတ်းလီယဝ်ႉ မၼ်းၵေႃႈပူၼ်ႉၵႂႃႇႁင်းမၼ်းယူႇယဝ်ႉဢႃႈ။ ၵူၺ်းၵႃႈ ၵၢၼ်တီႈလွင်ႈလီလႄႈ လွင်ႈဢမ်ႇလီၼၼ်ႉ မၼ်းပဵၼ်ပိုၼ်ႉထၢၼ်မၼ်းဝႆႉၼင်ႇၵဝ်ႇ။ ၵူၺ်းၵႃႈ လွင်ႈတၢင်းဢၼ်ႁဝ်းတႃႇတေ မေႃၸုၼ်ႉမေႃပိုၵ်း ပွႆႇၽႃႈဝၢင်းၼႆႉ ဢၼ်ၼၼ်ႉမၼ်းပဵၼ်ၶွၼ်ႈလမ်ႇလွင်ႈ တီႈဢၼ်ႁဝ်းထုၵ်ႇလီႁဵတ်း ၶိုဝ်းႁဝ်းပေႃးပွႆႇၽႃႈဝၢင်းလႆႈ ဝၢင်းၼမ်လႆႈၵေႃႈ မၼ်းၵေႃႈပျေႃႇၼမ်၊ ဝၢင်းၵႄႇလႆႈၵေႃႈပျေႃႇၵႄႇ၊ ဝၢင်းလႆႈၵႄႇၵေႃႈ မၼ်းၵေႃႈဝဝ်ၶႃႈၼၼ်ႉၼႃႇ။ မၼ်းမိူၼ်ႁဝ်းဝႅၵ်ႇၶွင်ၼၵ်းၼၼ်ႉၼႃႇ။ မၼ်းၼၵ်းၼႃႇၼႆၵေႃႈ သမ်ႉၶႂ်ႈဝႅၵ်ႇတိၵ်းတိၵ်းၵေႃႈ လႆႈဝႃႈၼၵ်းၵႂႃႇတိၵ်းတိၵ်းၵူၺ်းၼႃႇ။ ဝႅၵ်ႇသမ်ႉဢမ်ႇၸႂ်ႈဝႃႈ ၵႂႃႇတၢင်းသိုဝ်ႈသိုဝ်ႈ သမ်ႉၶိုၼ်ႈလွႆတိၵ်းတိၵ်းလူးၼႆ။ မၼ်းဢမ်ႇၸႂ်ႈဝႃႈ ၵႂႃႇလႆႈတၢင်းသိုဝ်ႈသိုဝ်ႈလူး။ သမ်ႉတိုၼ်းဝႅၵ်ႇ သမ်ႉၶိုၼ်ႈလွႆၵေႃႈ ၼၵ်းၵူၺ်းလူး ႁိူဝ်ႉၵူၺ်းလူး။ ပေႃးပဵၼ်ၼၼ် တေလႆႈႁဵတ်းႁိုဝ် တေလႆႈဝၢင်းၼၼ်ႉၼႃႇ။ ပေႃးဝၢင်းၵေႃႈ ဝဝ်ၶႃႈဝဝ်။ ဢမ်ႇမီးသင်ထႅင်ႈဝဝ်ဢႃႈ မၼ်းထႅင်ႈႁွတ်ႈထိုင်တီႈပၢႆလွႆဢႃႈ။ ၵေႃႈလႄႈ ပေႃးထိုင်တီႈမၼ်းႁွတ်ႈထိုင်ပၢႆလွႆ တီႈဝၢၼ်ႈမိူင်းမၼ်းတႄႉယဝ်ႉၼႆၼႆႉ ဢၼ်တီႈမၼ်းပွႆႇၽႃႈဝၢင်းလႆႈ တီႈဢၼ်မၼ်းပဵၼ်ဢၵျူဝ်းၸႃႉမူတ်းတင်းသဵင်ႈၼႆႉ မၼ်းၵိူတ်ႇၶိုၼ်ႈမႃး။ မၼ်းမိူၼ်ၼင်ႇတူၼ်ႈပတေႇသၢပ်ႇ ၶႂ်ႈလႆႈသင်ၵေႃႈ ၽုတ်းဢွၵ်ႇမႃး။ မိူၼ်ႁဝ်း ၵႂႃႇဢႅဝ်ႇဝၢၼ်ႈဢႅဝ်ႇမိူင်းပိူၼ်ႈၼၼ်ႉၼႃႇ ႁဝ်းမီးဝႂ်ပၢၼ်ႇဝႆႉ ႁဝ်းၵႂႃႇထုၵ်ႇတီႈလႂ်ၵေႃႈ လႆႈမူတ်းဢႃႈ။ မိူၼ်ၼင်ႇႁဝ်းတေဢဝ်ၶူဝ်းဢဝ်ငိုၼ်းၼႆလႄႈ ၵႂႃႇၸွမ်းတႃႈၸွမ်းတၢင်း ၵူဝ်ဝႃႈ ပေႃးၵႂႃႇမိူင်းၼႆႉမိူင်းၼၼ်ႉ ဢမ်ႇမီးငိုၼ်းၸႂ်ႉၼႆ ႁဝ်းသမ်ႉဢဝ်ၵဵပ်းသိမ်းဝႆႉၼႂ်းတူဝ်ႁဝ်း ၶမ်းပဵၼ်တႅင်ႈ ငိုၼ်းပဵၼ်ၵွၼ်ႈ ငိုၼ်းပဵၼ်ထုပ်ႉ ၸိူဝ်းၼႆႉ ဢမ်ႇသင်ႇထုၵ်ႇၵႂႃႇၺႃးလၢၼ်ႇ ပိူၼ်ႈသိမ်းပႅတ်ႈဢႃႈ။ ငိုၼ်းၼႆႉ သူဢဝ်တီႈလႂ်မႃး။ ပိူၼ်ႈသမ်ႉယၢပ်ႇထၢင်ႇဢႃႈ ပေႃးဢမ်ႇမေႃတွပ်ႇၵႄႈပိူၼ်ႈ လႄႈသင် ၵႂႃႇၸွမ်းတႃႈၸွမ်းတၢင်း သမ်ႉၸၢင်ႈၺႃးၸူၼ်ၼင်ႇၵဝ်ႇ။ ၸူၼ်ၼႆႉၵေႃႈ မၼ်းၼမ်ၼႃႇလူး။ ၵမ်းၸူၼ်တၢင်းႁူ ၵမ်းၸူၼ်တၢင်းတႃ ၵမ်းၸူၼ်တၢင်းႁူးလင် ၵမ်းၸူၼ်တၢင်းသူပ်း ၵမ်းၸူၼ်တၢင်းတူဝ် ၵမ်းၸူၼ်တၢင်းၸႂ်ၼႃႇ။ ၸူၼ်ၼႆႉ ၸူၼ်လူင်ႁူၵ်းၵေႃႉၼႆႉ မၼ်းၸူၼ်လႆႈၵူႈၽၢႆႇၼေႃႈ။ ၸွမ်းတႃႈၸွမ်းတၢင်းၼၼ်ႉ ၸင်ႇဝႃႈ ပေႃးၸုၼ်ႉၽႃႈဝၢင်းပႅတ်ႈသဵင်ႈသဵင်ႈယဝ်ႉၼႆ ႁိူၼ်း ႁဝ်းဝႃႈပိူင်တႅၵ်ႈမၼ်း ႁိူၼ်းႁူၼႆႉၼႃႇ ႁွင်ႉဝႃႈ ဢုတ်ႉၸႃႇယတၼႃႇၶွင်ႁူ ဢုတ်ႉၸႃႇယတၼႃႇၶွင်တႃ ဢုတ်ႉၸႃႇယတၼႃႇၶွင်ႁူးလင် ဢုတ်ႉၸႃႇယတၼႃႇၶွင်လိၼ်ႉ ဢုတ်ႉၸႃႇယတၼႃႇၶွင်တူဝ် ဢုတ်ႉၸႃႇယတၼႃႇၶွင်ၸႂ်ၼၼ်ႉ ႁဝ်းပွႆႇၽႃႈဝၢင်း ႁဝ်းဢမ်ႇတိတ်းၸပ်းၵပ်း ႁဝ်းဢမ်ႇဢဝ်ၵဵပ်းသိမ်းဝႆႉၼႂ်းႁူၼႂ်းႁၢင်ႈ ၼႂ်းႁူးလင် ၼႂ်းသူပ်း ၼႂ်းတူဝ်။ ပေႃးၵဵပ်းသိမ်းဝႆႉၼႂ်းႁူ ၵဵပ်းသိမ်းဝႆႉၼႂ်းတႃ ၵဵပ်းသိမ်းဝႆႉၼႂ်းႁူးလင် ၵဵပ်းသိမ်းဝႆႉၼႂ်းသူပ်း ၵဵပ်းသိမ်းဝႆႉၼႂ်းတူဝ် ၵဵပ်းသိမ်းဝႆႉၼႂ်းၸႂ်ၼႆ ၸူၼ်လူင်ၼႆႉ မၼ်းတေၶဝ်ႈမႃးၸူၼ်လႆႈသေႇသေႇ။ ၸူၼ်ႁၢႆႉလူင်ႁူၵ်းၵေႃႉၼႆႉ ၵမ်းၸူၼ်တၢင်းႁူ ၵမ်းၸူၼ်တၢင်းတႃ ၵမ်းၸူၼ်တၢင်းႁူးလင် ၵမ်းၸူၼ်တၢင်းသူပ်း ၵမ်းၸူၼ်တၢင်းတူဝ် ၵမ်းၸူၼ်တၢင်းၸႂ်ၼႆႉ ႁဝ်းသမ်ႉတေမႆႈၸႂ်ထႅင်ႈ တေပဵၼ်လွင်ႈတၢင်းတုၵ်ႉၶလိူတ်ႇမႂ်ႇထႅင်ႈ။ ၸင်ႇဝႃႈ ၼႂ်းၵၢင်ၵႄႈဢၼ်ႁဝ်းယၢင်ႈတၢင်းၵႂႃႇၼၼ်ႉၼႆႉၵေႃႈ ယင်းၸၢင်ႈမီးၸူၼ်ႁၢႆႉ ပႂ်ႉၸူၼ်ႁဝ်းသေႇသေႇ မီးၵဵပ်ႉမီးလၢမ်ႇတႃႇတေထိင်းသိမ်းဢဝ်ၶူဝ်းၶွင်ႁဝ်းလႆႈ။ ၼႆၵေႃႈ ဝၼ်းၼၼ်ႉၼႆႉ ဢၼ်လႂ်သေဢၼ် တီႈမၼ်းပုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁဝ်းၸုၼ်ႉပႅတ်ႈ မူတ်းမူတ်းၽႃႈၽႃႈသဵင်ႈသဵင်ႈ။ ႁဝ်းလူဝ်ႇၵႂႃႇႁွတ်ႈထိုင်တီႈမိူင်း တီႈပဵၼ်ဢမတၼၼ်ႉ ပဵၼ်ၼိၸ်ႉၸ သၼ်ႇတိ သုၶ ဢမတထၢတ်ႈၼၼ်ႉ ၵွပ်ႈပိူဝ်ႈဝႃႈ မၼ်းမီးတႄႉၼႃႇ ၼိၸ်ႉၸ ဢၼ်တီႈမၼ်ႈၵိုမ်း သၼ်ႇတိ သုၶ ဢမ်ႇမီးဢႃႈ တၢင်းတုၵ်ႉၶၶၢၼ်ၸႂ်။ ဢမတထၢတ်ႈ ဢၼ်ၵိူတ်ႇထဝ်ႈပဵၼ်တၢႆၼႆႉ တေဢမ်ႇမီးထႅင်ႈယဝ်ႉၼႆ။ ပေႃးႁွတ်ႈၵႂႃႇထိုင်တီႈဝၢၼ်ႈၼၼ်ႉမိူင်းၼၼ်ႉယဝ်ႉၼႆၵေႃႈ မၼ်းတေမီးၵူႈၸိူဝ်ႉၵူႈလွင်ႈ တီႈဢၼ်ႁဝ်းၶႂ်ႈပဵၼ်ၶႂ်ႈမီးၼၼ်ႉ တၢမ်သၽႃႇဝလေႃးၵုတ်ႉတရႃႇ တီႈမၼ်းပဵၼ်ၼၼ်ႉ မၼ်းဢမ်ႇၸႂ်ႈဝႃႈ ၼႂ်းလူၵ်ႈလေႃးၵ။ ၸင်ႇဝႃႈ ဢၼ်ႁဝ်းပွႆႇၽႃႈဝၢင်းလႆႈၼၼ်ႉ ဢၼ်ႁဝ်းႁတ်းၸုၼ်ႉႁတ်းၽႃႈဝၢင်းလႆႈၼၼ်ႉ ၵမ်းလိုၼ်းသုတ်းမႃးၼႆႉ ႁဝ်းတေႁူႉဢၵျူဝ်းမၼ်းၼႃႇ။ ဢေႃႈ ၵၢၼ်တီႈႁဝ်းပွႆႇႁဝ်းၽႃႈဝၢင်းလႆႈ ထၢင်ႇမၼ်းတေဢမ်ႇမီးသင်ၼႆ ဢမ်ႇၸႂ်ႈလူး။ ပေႃးပဵၼ်ၼၼ်ၼႆ ပေႃးၸုၼ်ႉယူႇၵူႈၸိူဝ်ႉၵူႈလွင်ႈၼႆၼႆႉ ၵမ်းလိုၼ်းသုတ်းမႃးၼႆႉ ႁဝ်းတေၵႂႃႇထူပ်းၽႂ်ယဝ်ႉလႃႇ ဢၼ်လႂ်ၵေႃႈဢမ်ႇဢဝ်။ မၼ်းတေမီးဢရသႃႇၼၼ်ႉလႃႇ ပေႃးႁဝ်းတၢႆၵႂႃႇ ဢမ်ႇဢဝ်ပီႈဢဝ်ၼွင်ႉၸိူဝ်းၼၼ်ႉ ဢမ်ႇဢဝ်ပေႃႈဢဝ်မႄႈ ဢမ်ႇဢဝ်လုၵ်ႈဢဝ်လၢင်း ဢမ်ႇဢဝ်ၽူဝ်ဢဝ်မေးၸိူဝ်းၼၼ်ႉ ဢၼ်လႂ်ၵေႃႈၸုၼ်ႉ ဢုတ်ႉၸႃႇယတၼႃႇ ဢၼ်လႂ်ၵေႃႈဢမ်ႇဢဝ် ႁူဝ်ၵေႃႈဢမ်ႇဢဝ် ၶႃၵေႃႈဢမ်ႇဢဝ် မိုဝ်းၵေႃႈဢမ်ႇဢဝ် တူဝ်ၵေႃႈဢမ်ႇဢဝ် ၸႂ်ၵေႃႈဢမ်ႇဢဝ်။ ပေႃးပဵၼ်ၵူၼ်းၵေႃႈ တၢႆၵႂႃႇပဵၼ်ၵူၼ်း တေပဵၼ်ၵူၼ်းႁူဝ်ပုတ်းလႆႈယဝ်ႉ တေပဵၼ်ၽဵတ်ႇလႆႈယဝ်ႉ ဢၼ်ဝႃႈၼၼ်ႉ ဢမ်ႇၸႂ်ႈဝႃႈ ၵႂႃႇတၢႆပဵၼ်ၽီလႄႈ တေပဵၼ်ၽီႁူဝ်ပုတ်းၼႆႉ သမ်ႉဝႃႈဢမ်ႇမီးႁူဝ်လူး။ ၼၼ်ႉၵေႃႈ ၵႂႃႇပဵၼ်ၽီၶႃၶၢတ်ႇၼႆႉ ၵူၼ်းၶႃၶၢတ်ႇၼႆႉၵေႃႈ ပေႃးဝႃႈႁဝ်းဢမ်ႇၶႂ်ႈလႆႈၶႃလူး ၼၼ်ႉၵေႃႈ တေၵႂႃႇတၢႆပဵၼ်ၵူၼ်းမိုဝ်းၶၢတ်ႇ ဢင်ႇၵႃႇလၵ်ႉၶၼႃႇဢမ်ႇတဵမ်ၼႆႉ မၼ်းၽုတ်းပွၵ်ႇမႃးတီႈၶႃ မႃးဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးႁူဝ် ဢမ်ႇမီးၸႂ်။ ပေႃးပဵၼ်ၼၼ်ၼႆႉ ပေႃးမၼ်းတၢႆၵႂႃႇၼႂ်းၽဝၸၢတ်ႈတၢင်းၼႃႈၼႆႉ မၼ်းဢမ်ႇမီးသင်ဢေႃႈၵႃႈ။ မၼ်းတေၵႂႃႇပျေႃႇမူၼ်ႈသင်လႃႇ။ ပေႃးၸိူင်ႉၼၼ် မိူင်းဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ ႁဝ်းတေလႆႈဢၵျူဝ်းသင်လႃႇၼႆ။ မၼ်းပဵၼ်လွင်ႈတၢင်းပိင်းၺၢပ်ႈဝႆႉၼင်ႇၵဝ်ႇ။ ပေႃးႁဝ်းႁတ်းၼႆၵေႃႈ မဵဝ်းဝႃႈ ၵွင်ၼၵ်းလူင် တင်းမူတ်းတင်းသဵင်ႈၼႆႉ ဢၼ်ႁဝ်းၸုၼ်ႉ ၽႃႈဝၢင်းမၼ်း မူတ်းသဵင်ႈသဵင်ႈၼႆႉ မၼ်းပေႃးၵႂႃႇၵဵပ်းသိမ်းဝႆႉပၼ်ႁဝ်းမူတ်းယဝ်ႉ။ တီႈမိူင်း တီႈဢၼ်ႁဝ်းဢဵၼ်းဢၢၼ်း တီႈၵႂႃႇၵွတ်ႇၼၼ်ႉ မၼ်းမီးယူႇၵူႈၸိူဝ်ႉၵူႈလွင်ႈ ၵူႈၽၢႆႇၵူႈပၢႆး တီႈမၼ်းႁဵတ်းသၢင်ႈပွင်မီးဝႆႉ။ ယဝ်ႉၵေႃႈ မၼ်းပၼ်တၢင်းတုၵ်ႉၶ ယဝ်ႉၵေႃႈ မၼ်းမီးလွင်ႈတၢင်းလူႉလႅဝ် မၼ်းမၼ်ႈၵိုမ်းသေႇသေႇ။ ယဝ်ႉၵေႃႈ ဢၼ်တၢင်းတုၵ်ႉၶ ႁဵတ်းႁႂ်ႈႁဝ်းဢမ်ႇသိူဝ်းၸႂ် ႁဵတ်းႁႂ်ႈႁဝ်းၶၢၼ်ၸႂ် ႁဵတ်းႁႂ်ႈႁဝ်းၶီၸႂ် မၼ်းတိုၼ်းဢမ်ႇမီး။ ယဝ်ႉၵေႃႈ မၼ်းပဵၼ်ဢမတထၢတ်ႈ မိူၼ်ၼင်ႇၵၢင်ၸႂ်ႁဝ်း ၶႂ်ႈယူႇၶႂ်ႈပဵၼ်ၼႆႉ တဵမ်တဵမ်ထူၼ်ႈထူၼ်ႈ မူတ်းမူတ်းသဵင်ႈသဵင်ႈ။ ပေႃးဝႃႈ မိူင်းၼိပ်ႉပၢၼ်ႇၼႆႉ မၼ်းမီးတႄႉ မၼ်းပဵၼ်ၸိူင်ႉၼၼ်။ ပေႃးဢမ်ႇသၢင်ႇထုၵ်ႇၼႆ ႁဝ်းသမ်ႉထၢင်ႇၵိုတ်းၽိတ်းဝႃႈ ပေႃးဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ၶုၵ်းၸႂ်လုၵ်ႈ သမ်ႉဝႃႈဢမ်ႇမီးလုၵ်ႈဝႃႈ ႁိုဝ်ၸုၼ်ႉဝႃႈ ၶုၵ်းၸႂ်လႆႈပီႈၼွင်ႉ သမ်ႉဝႃႈဢမ်ႇမီးဝႃႈ ၶုၵ်းၸႂ်လႆႈပေႃႈမႄႈၵေႃႈ သမ်ႉဝႃႈဢမ်ႇမီးဝႃႈ။ ပေႃးပဵၼ်ၼၼ် ပေႃးႁဝ်းတၢႆဢႃႈ ႁဝ်းတေၵႂႃႇၺႃးၽႂ်ဢႃႈ ပေႃးၸိူင်ႉၼၼ် တေၵႂႃႇႁဵတ်းၵေႃႉၽႂ်လႃႇ။ တွၼ်ႈၼင်ႇၶႃမိုဝ်းႁဝ်းၵေႃႈ သမ်ႉဝႃႈဢမ်ႇမီးၼႆ ႁဝ်းတေႁဵတ်းၸိူင်ႉႁိုဝ်လႃႇၼႆ မၢင်ၵေႃႉၵေႃႈ ဢမ်ႇပွင်ႇၵေႃႈ သမ်ႉၸၢင်ႈမေႃထၢမ် ၶႂ်ႈထၢမ်ဝႆႉၼႂ်းၸႂ်ၼႃႇၵေႃႈ ပေႃးဢမ်ႇပွင်ႇၼႃႇ ပေႃးဢမ်ႇပွင်ႇၵေႃႈ သမ်ႉဢမ်ႇပွင်ႇတႄႉၼၼ်ႉၵေႃႈ သမ်ႉထၢမ်ၸိူင်ႉၼၼ်ၼၼ်ႉၵေႃႈ တီႈတႄႉမၼ်းၸႂ်ႈ ၵၢၼ်တီႈႁဝ်းၸုၼ်ႉၽႃႈဝၢင်းၼၼ်ႉ မၼ်းပဵၼ်ၵၢၼ် မၼ်းမိူၼ်ၼင်ႇသၢႆၸိူၵ်ႈတီႈမၼ်းမတ်ႉဝႆႉ ပေႃးႁဝ်းဢမ်ႇၵႄႈၵွၼ်ႇၼႆ ႁဝ်းတေဢမ်ႇယၢမ်ႈၵႂႃႇလႆႈ။ ၵူၺ်းၵႃႈ ဢၼ်ႁဝ်းၵႄႈၵႂႃႇၵမ်းလႂ်ၼႆၵေႃႈ မၼ်းဢမ်ႇႁၢႆလၢႆၵႂႃႇတၢင်းလႂ်ဢႃႈ။ မၼ်းတိုၼ်းတေၵဵပ်းသိမ်းဝႆႉပၼ်ႁဝ်းသေ မိူၼ်ၼင်ႇ ႁဝ်းၸုၼ်ႉၶူဝ်းၶွင်ယတၼႃႇယၢင်ႇယဝ်ႉ ပေႃးႁဝ်းၸုၼ်ႉလွင်ႈတၢင်းၼႃႇ ႁဝ်းၶႂ်ႈဢွၵ်ႇပူၼ်ႉမူၼ်ႉလွတ်ႈၼၼ်ႉၼႆ မၼ်းဢမ်ႇႁၢႆၵႂႃႇဝႃႈ မၼ်းၵဵပ်းသိမ်းဝႆႉပၼ်ႁဝ်းတိၵ်းတိၵ်းဢႃႈ။ မၼ်းၸၢင်ႈဢဝ်ၵႂႃႇၼႂ်းၽဝၸၢတ်ႈတၢင်းၼႃႈ မိူင်းတီႈဢၼ်ၵတ်းၵတ်းယဵၼ်ယဵၼ်ၼၼ်ႉ။ ၵူၺ်းၵႃႈ မၢင်ၸိူဝ်ႉမၢင်မဵဝ်း ၼႂ်းလေႃးၵီႇဢၼ်ဝႃႈၼၼ်ႉ တိတ်းလီၼႆၵေႃႈ မၼ်းၸႂ်ႉသဵင်ႈၼင်ႇၵဝ်ႇဢႃႈၼၼ်ႉ။ ဢဝ်မိူဝ်းယူႇႁႃႉ ဢၼ်ႁဝ်းလႆႈယူႇလႆႈတၢၼ်းဝႆႉၼႆႉ ႁဵတ်းဝႆႉပၼ်ႁဝ်းယူႇဢႃႈ။ ဢၼ်ႁဝ်းလႆႈမီးသိၼ်ၼၼ်ႉၼႆၵေႃႈ ႁဵတ်းသၢင်ႈဝႆႉပၼ်ႁဝ်းယူႇဢႃႈ။ ဢၼ်ႁဝ်းလႆႈသမထၼႆၵေႃႈ ႁဵတ်းသၢင်ႈဝႆႉပၼ်ႁဝ်းယူႇၼင်ႇၵဝ်ႇဢႃႈ။ ၵူၺ်းၵႃႈ မၼ်းမေႃသဵင်ႈဝႃႈ မဵဝ်းၼၼ်ႉ ပေႃးၸႂ်ႉၵေႃႈသဵင်ႈဝႃႈ။ ၵွပ်ႈပိူဝ်ႈႁဝ်းဝႅၵ်ႇမိူဝ်းၼႃႇ မၼ်းၸႂ်ႉၵေႃႈမေႃသဵင်ႈဝႃႈ၊ ပေႃးသဵင်ႈ မၼ်းသမ်ႉတူၵ်းၶိုၼ်းၼိူဝ်ၵဝ်ႇဝႃႈ၊ တိုၵ်ႉၵႂႃႇယူႇဝၢၼ်ႈမိူင်းၵဝ်ႇၶိုၼ်းဝႃႈ၊ မၼ်းမေႃသဵင်ႈဝႃႈၼၼ်ႉ လွင်ႈတႃႇၼ သီႇလ သမထၼၼ်ႉ။ ၵူၺ်းၵႃႈ လွင်ႈဝိပသ်သၼႃႇၼႆႉ မၼ်းတိုၼ်းဢမ်ႇသဵင်ႈႁေပွၵ်ႈဢႃႈ၊ မၼ်းတိုၼ်းပဵၼ်ၼိၸ်ႉၸ သၼ်ႇတိ သုၶ ဢမတထၢတ်ႈႁဝ်းၼႃႇ၊ မၼ်းဢမ်ႇသဵင်ႈႁေပွၵ်ႈဢႃႈ။ မၼ်းမိူၼ်ၼင်ႇ ႁဝ်းယၢမ်ႈၶႆႈမႃး ၵူၺ်းၵႃႈ ႁဝ်းဢမ်ႇပႆႇလႆႈဢတ်းဝႆႉ။ လွင်ႈ မိူဝ်ႈၼေႃႇလွင်းႁဝ်းပဵၼ်ဝိသၼ်ႇတရႃႇၼၼ်ႉၵေႃႈ ၸိူင်ႉၼၼ်ၼႃႇ။ ၵွပ်ႈပိူဝ်ႈမၼ်းၸဝ်ႈၼႆႉ မီးပိင်ႇၺႃႇ မီးလွင်ႈတၢင်းလႅတ်း ဢၼ်ပိူၼ်ႈ မၼ်းၸဝ်ႈၼႆႉ လႆႈမႃး ပဵၼ်ၸၢတ်ႈသုတ်းထၢႆႉၼႆၵေႃႈဝႃႈ ဢၼ်သၢင်ႈပႃႇရမီႇၼၼ်ႉ ၸဝ်ႈဝိသၼ်ႇတရႃႇၼၼ်ႉ သၢင်ႈလူၺ်ႈတႃႇၼပႃႇရမီႇ လူႇတၢၼ်းၶိုၵ်ႉတွၼ်းလိူဝ်ပိူၼ်ႈတင်းမူတ်းတင်းသဵင်ႈ။ ၵေႃႈၼႆ ၽီၶဝ်ၸင်ႇတေၵႂႃႇသူၼ်းၸႂ် ၶၢဝ်းဝၢၼ်ႈၵူၼ်းမိူင်း ၵေႃႈၼႂ်းမိူင်းၵလိင်ႇၵရၢတ်ႈ တီႈဢၼ်မိူင်းပူႇၽၢမ်းယူႇၼၼ်ႉ ဝၢၼ်ႈမိူင်းၶဝ်ၼႆႉ ၽူၼ်သမ်ႉဢမ်ႇတူၵ်း။ ၵေႃႈၼႆ မေႃပေႇတၢင်ႇၶဝ်မႃးတၢင်ႇတူၺ်းၼႆႉ မၼ်းဢမ်ႇတူၵ်းၼႆႉ ယွၼ်ႉပိူဝ်ႈဝႃႈ ႁဝ်းဢမ်ႇမီးၸၢင်ႉမင်ႇၵလႃႇ။ ပေႃးၵႂႃႇယွၼ်းဢဝ်ၸၢင်ႉမင်ႇၵလႃႇ တီႈၸဝ်ႈဝိသၼ်ႇတရႃႇမႃး ဝႃႈၼၼ် ဝႃႈမိူင်းႁဝ်းၼႆႉ ၽူၼ်တေတူၵ်း ယႃႇတေဢုတုမၼ်းတေမိူၼ်ၵဝ်ႇမႃး ဢမ်ႇပၼ်လႆႈယူဝ်ႉ။ ၸဝ်ႈဝိသၼ်ႇတရႃႇၼႆႉ မၼ်းပဵၼ်ၸၢင်ႉၵိုၵ်းဝၢၼ်ႈၵိုၵ်းမိူင်းလူး၊ မၼ်းၵိူတ်ႇႁူမ်ႈၸဝ်ႈဝိသၼ်ႇတရႃႇလူးၼၼ်ႉ ၼႆဝႃႈ ပဵၼ်ၶိူင်ႈၶီႇၶွင်ၸဝ်ႈဝိသၼ်ႇတရႃႇၼႃႇ။ ပေႃးဝႃႈ ၼႂ်းဝၢၼ်ႈၼႂ်းမိူင်းၼၼ်ႉ ၸဝ်ႈဝိသၼ်ႇတရႃႇၼၼ်ႉ ၶီႇၸၢင်ႉလႄႇ ၵႂႃႇလူႇၸႃႇၵပၼ်ပိူၼ်ႈ လူႇတၢၼ်းပၼ်ပိူၼ်ႈ။ ဢၼ်ၸႃႉဢမ်ႇမီးၵူၼ်းၸႂ်ႉၵေႃႈ လူႇၵူၼ်းၸႂ်ႉ၊ ဢၼ်ၸႃႉဢမ်ႇမီးၶိူင်ႈသင်ၵေႃႈ လူႇၵဵပ်းသဵၼ်ႈသလၢင်းၼႆၵေႃႈ လူႇပၼ်ႁိုဝ်ပေႃး ၸၢင်ႈယူႇၸၢင်ႈသဝ်း ႁိုဝ်ပေႃးယူႇပေႃးၵိၼ်ၵႂႃႇ ႁဵတ်းၸိူင်ႉၼႆယူႇသေႇသေႇ။ ၶဝ်ၵေႃႈဝႃႈ ၵႂႃႇၸၢမ်းတူၺ်းၼႆႉ မဵဝ်းၸဝ်ႈဝိသၼ်ႇတရႃႇၼႆႉ ပိူၼ်ႈသၢင်ႈပႃႇရမီႇ ပုၼ်ႈတႃႇတႃႇတေလူႇဢႃႈ၊ တွၼ်ႈၼင်ႇႁူဝ်ၸႂ်ၶဝ်ၼႆႉ ၶဝ်ယင်းတေၶွၵ်ႈၵၼ်လႆႈ ပေႃးၵႂႃႇယွၼ်းၼႆဝႃႈ။ ပေႃးပဵၼ်ၼၼ် မိူဝ်းႁဝ်းဢွၼ်ၵၼ်မိူဝ်း ဢဝ်ပုင်ႇၼႃးမႃး 12 ၵေႃႉ ပေႃးၵႂႃႇယွၼ်းၸဝ်ႈဝိသၼ်ႇတရႃႇ ပေႃးၸဝ်ႈဝိသၼ်ႇတရႃႇၵေႃႈ လူႇတႄႉ ၸၢင်ႉၼၼ်ႉ။ ဢေႃႈ မိူဝ်ႈလဵဝ်ၼႆႉ ဝၢၼ်ႈမိူင်းႁဝ်း မိူင်းၵလိင်ႇၵရၢတ်ႈၼႆႉ ၽူၼ်ၵေႃႈဢမ်ႇတူၵ်း၊ ယွၼ်ႉပိူဝ်ႈဝႃႈ ၽူၼ်တူၵ်းၼႆႉ တၢၼ်ႇတေပုၵ်ႇသွမ်ႈၶဝ်ႈဝႃႈၸိူင်ႉၼႆ လွင်ႈၵိၼ်လွင်ႈဝႃႈၸိူဝ်းၼႆႉၵေႃႈ မၼ်းပဵၼ်ဢၼ်ယၢပ်ႇၽိုတ်ႇတႄႉတႄႉၼႆႉ။ လွင်ႈပၢႆးယူႇပၢႆးသဝ်းပၢႆးၵိၼ်ၼႆႉၵေႃႈ ၵွပ်ႈပိူဝ်ႈၼၼ်လႄႈ တေလႆႈမႃးယွၼ်းၸၢင်ႉမင်ႇၵလႃႇ ၸဝ်ႈႁဝ်းၼႆႉၵႂႃႇ တီႈဝၢၼ်ႈတီႈမိူင်းၶႃႈၶဝ်ၼႆႉ။ ၸဝ်ႈဝေႇသၼ်ႇတရႃႇၵေႃႈ လူႇၵမ်းလဵဝ် ပေႃးၼၼ်ၵေႃႈ ဢဝ်မိူဝ်းလႄႈၼႆႉ ယုၵ်ႉလူႇပၼ်။ ပေႃးၶဝ်ပွၵ်ႈမိူဝ်းတႄႉၵေႃႈ ၽူၼ်ၵေႃႈတူၵ်းတႄႉ ပေႃးဝႃႈပဵၼ်ၽီၽၢၼ်သၢင်ႈ ႁဵတ်းၵႃႈၼၼ်ႉ။ လႄႈၵေႃႈ ပေႃးဝႃႈ ၶႂ်ႈထႅမ်ပၢင်သၢင်ႈပႃႇရမီႇ ၸဝ်ႈဝေႇသၼ်ႇတရႃႇၼၼ်ႉၼႃႇ ႁိုင်ပေႃးလူႇလႆႈ ၵူႈၸိူဝ်ႉၵူႈလွင်ႈၼၼ်ႉၼႃႇ။ ပေႃးဢမ်ႇပဵၼ်ၸိူင်ႉၼၼ်ၼႆ မၼ်းတေလႆႈတီႈလူႇ ဢူၵ်းၸႂ်တၼ်ႇႁႃႇ ၶူဝ်းၶွင်လႆႈၼေႃႈ။ ဢၼ်ၼႆႉၵေႃႈ လႆႈလူႇၵႂႃႇ။ ၵေႃႈလႆႈထိုင်တီႈၵႂႃႇယူႇၼႂ်းပႃႇၼႂ်းထိူၼ်ႇယဝ်ႉၼႆ မီးယူႇၶဝ်သၢမ်သီႇၵေႃႉ ပေႃႈမႄႈလုၵ်ႈ ၸႃႇလိၵၼ်ႇႁႃႇ ယဝ်ႉၵေႃႈ ၸဝ်ႈၸႃႇလိ ၼၢင်းၵၼ်ႇႁႃႇ ၼၢင်းမတ်ႉထိ ၸဝ်ႈဝေႇသၼ်ႇတရႃႇ ယူႇၼႂ်းထိူၼ်ႇၼႂ်းႁူၺ်ႈ ယူႇမႃးၶၢဝ်းယၢမ်းႁိုင် မဵဝ်းလုၵ်ႈဢွၼ်ႇၼႃႇ မဵဝ်းယူႇၼႂ်းထိူၼ်ႇၼႂ်းပႃႇၼႆႉၵေႃႈ မၼ်းတေၶိုဝ်းမိူၼ်ယူႇၼႂ်းဝၢၼ်ႈၼႂ်းမိူင်းလႃႈ။ ၵေႃႈလႆႈၸင်ႇမီးပုင်ႇၼႃးၼၼ်ႉၼႃႇ ဢၼ်ၼၼ်ႉၵေႃႈ ၵႂႃႇသူၼ်းၸႂ်ၼၢင်းဢမိတတႃႇၼၼ်ႉ ၵွပ်ႈပိူဝ်ႈဝႃႈ ပေႃႈမၼ်းၼၼ်ႉ ၵႆႉၵႆႉဢဝ်ငိုၼ်းပူႇၽၢမ်းၼၼ်ႉ ပူႇၽၢမ်းၼၼ်ႉယွၼ်း ပေႃးၵႂႃႇယွၼ်းပိူၼ်ႈမႃးၵဵပ်းငိုၼ်းဝႆႉ သမ်ႉဢဝ်ငိုၼ်းမႃးၽၢၵ်ႇဝႆႉတီႈပေႃႈ ၼၢင်းဢမိတတႃႇၼၼ်ႉ။ ၵမ်းၼႆႉ ၶဝ်သမ်ႉဢဝ်ၸႂ်ႉဢဝ်ၸၢႆႇသဵင်ႈၵႂႃႇလႄႈ ဢမ်ႇမီးငိုၼ်းတႅၼ်းၼႃႇ ၵမ်းၼႆႉ။ ပေႃးဢမ်ႇမီးငိုၼ်းတႅၼ်းယဝ်ႉၼႆၵေႃႈ ဢၢပ်ႈဢဝ်ၼၢင်းဢမိတတႃႇၼၼ်ႉ ပၼ်ပူႇၽၢမ်းၵႂႃႇ။ ပူႇၽၢမ်းယႃႇၸူၵ်ႈၼၼ်ႉ ဢဝ်ပၼ်ၵႂႃႇ။ ၸုၸၵ ပုင်ႇၼႃးၼၼ်ႉ ဢဝ်ပၼ်ၵႂႃႇႁႂ်ႈၵေႃႈ ၵမ်းၼႆႉ ပေႃးမၼ်းၵႂႃႇသၵ်ႉၽႃႈ သၵ်ႉၶူဝ်းသၵ်ႉလဵင်းယဝ်ႉၼႆ မၼ်းသမ်ႉလဵင်ႉလူလုမ်းလႃး ပုင်ႇၼႃး ၸုၸၵၼၼ်ႉၼႃႇ။ ၵမ်းၼႆႉ ဢၼ်ၸႃႉ မေးဢၼ်ပုင်ႇၼႃးၶဝ်ၸိူဝ်းၼၼ်ႉ သမ်ႉပဵၼ်ဝၢၼ်ႈပုင်ႇၼႃး ဢၼ်မေႃၵႂႃႇယွၼ်းၵႂႃႇၶေႃမၼ်းၼၼ်ႉဝႃႈ။ ၵမ်းၼႆႉ ၽူဝ်ၶဝ်ဢမ်ႇၶွႆဝႃႈ ဢလူဝ်း မေးႁဝ်းၼႆႉ တင်ႈတႄႇႁဝ်းယူႇၵၼ်မႃးၼႆႉ ၶဝ်ဢမ်ႇလုမ်းလႃးႁဝ်းဢိတ်းပွၵ်ႈၼႆဝႃႈ။ ပေႃးဢမ်ႇမိူၼ်ၼၢင်းဢမိတတႃႇၼႆဝႃႈ။ ၼၢင်းဢမိတတႃႇၼႆႉ ပိူၼ်ႈလႆႈၽူဝ်ထဝ်ႈ ပိူၼ်ႈယင်းလုမ်းလႃးၽူဝ်ပိူၼ်ႈ ပေႃးတၢၼ်ႇၼၼ်ႉတၢၼ်ႇလိူဝ်ၼႆဝႃႈ။ ၶဝ်ၵႂႃႇသႄႉၵႂႃႇၼႄးမေးၶဝ်ဝႃႈ မေးၶဝ်ၵေႃႈ ၵႂႃႇလႆႈၶိုၼ်းတူၺ်းလုမ်းလႃးၶဝ် ၶဝ်ၵေႃႈဢမ်ႇပေႃးၸႂ်ဝႃႈၼႆ ယွၼ်ႉပိူဝ်ႈၼၢင်းဢမိတတႃႇမႃးလႄႈ ၽူဝ်ၼႆႉ ပေႃးဢမ်ႇႁၵ်ႉႁဝ်းမိူၼ်ၵဝ်ႇၼႆဝႃႈ။ ၵမ်းၼႆႉ ပေႃးပဵၼ်ၼၼ်မႃးၼႆ ၶဝ်ၶိုင်ပွင်ၵၢၼ် တႃႇတေႁဵတ်းႁႂ်ႈမၼ်းဢၢႆၼၼ်ႉ ထိုင်ၵႂႃႇသၵ်ႉၽႃႈသၵ်ႉသင်ယဝ်ႉၼႆၵေႃႈ ၶဝ်ၵေႃႈဝႃႈႁင်းမၼ်း ႁိႁင်းမၼ်းၼႆၵေႃႈ ၵွပ်ႈပိူဝ်ႈၽူဝ်ၶဝ်ၼၼ်ႉ ၵႆႉဝႃႈၸိူင်ႉၼႆ ၵႆႉမႃးလႄႇတူၺ်းတိၵ်းတိၵ်းၼၼ်ႉၼႃႇ။ ပေႃးပဵၼ်ၸိူင်ႉၼၼ်မႃးၵေႃႈ ပေႃးပုင်ႇၼႃးႁူႉၵေႃႈ ဢမ်ႇပၼ်ၵႂႃႇတၢင်းလႂ် ယူႇတီႈၼႆႈ ႁဝ်းတေမႃးႁႃလဵင်ႉသူၵူၺ်းၼႆဝႃႈ။ ၵမ်းၼႆႉ ၼၢင်းဢမိတတႃႇၼၼ်ႉၼႆၵေႃႈ တီႈၼႆႈတႄႉဢမ်ႇလႆႈၼႆ ပေႃးသူႁၵ်ႉႁဝ်းတႄႉတႄႉ သူၵႂႃႇလူဝ်ႇၵႂႃႇယွၼ်းဢဝ် လုၵ်ႈၸၢႆးလုၵ်ႈယိင်း ၸဝ်ႈဝေႇသၼ်ႇတရႃႇ တီႈဢၼ်ဢွၵ်ႇၵႂႃႇယူႇတီႈ ပႃႇႁိမဝုၼ်ႇတႃႇၼၼ်ႉ ဢဝ်မႃးပဵၼ်ၵူၼ်းၸႂ်ႉႁဝ်း ၼႆဝႃႈ။ ပေႃးပဵၼ်ၼၼ် ႁဝ်းၸင်ႇတေၽွမ်ႉ ၼႆဝႃႈ။ ပုင်ႇၼႃးၼၼ်ႉၵေႃႈ ဢမ်ႇလိူဝ်လႆႈၼႃႇ ဢဝ်ပိူဝ်ႈႁၵ်ႉမေးၼေႃႈ ဢမ်ႇလိူဝ်လႆႈၵေႃႈ မိူဝ်းၵမ်းၼႆႉ ၵႂႃႇထၢမ်ႁႃ ပေႃးၵႂႃႇထၢမ်ႁႃ ၶဝ်ၵေႃႈယွၼ်းတႄႉၼႃႇ ယွၼ်းတီႈၸဝ်ႈဝေႇသၼ်ႇတရႃႇ။ ၸဝ်ႈဝေႇသၼ်ႇတရႃႇၵေႃႈ ပၼ်ၼႃႇ မၼ်းမႃးသၢင်ႈပႃႇရမီႇၵဝ်ၼႆႉ ၵဝ်ၵေႃႈလူႇမႃးၵူႈၸိူဝ်ႉၵူႈလွင်ႈ ၵူၺ်းၵႃႈ ၵဝ်ဢမ်ႇပႆႇယၢမ်ႈလူႇလုၵ်ႈတိူဝ်ႉ။ ပိူၼ်ႈမႃးယွၼ်းမေးၵေႃႈ တေလူႇမေးဢႃႈ ၼႆဝႃႈ။ ပိူၼ်ႈမႃးယွၼ်းတူဝ်ၵဝ်ၵေႃႈ တေလူႇတူဝ်ၵဝ်ဢႃႈ ၼႆ ႁဵတ်းၸိူင်ႉၼၼ်ဝႃႈ။ ပေႃးပဵၼ်ၼၼ်ယဝ်ႉၵေႃႈလူႇ ၵူၺ်းၵႃႈ ထိုင်မိူဝ်ႈလူႇမႃးၼႆႉ မၼ်းၵေႃႈဢဝ်သၢႆၸိူၵ်ႈမတ်ႉၵမ်းလဵဝ်ဢႃႈ။ ၵူၺ်းၵႃႈ ၸဝ်ႈဝေႇသၼ်ႇတရႃႇၼႆႉ မၼ်းလႅတ်းသိုဝ်ႈၼႆႉ မၼ်းတႅမ်ႈလိၵ်ႈဝႆႉ တႅမ်ႈလိၵ်ႈဝႆႉပၼ်ပူႇၽၢမ်းဝႃႈ ၵေႃႉဢၼ်ပဵၼ်ၸဝ်ႈၸႃႇလိၼႆႉ ၵႃႈၶၼ်မၼ်းတူၵ်းၶၼ်ၼႆႉၶၼ်ၼႆႉ ၼၢင်းၵၼ်ႇႁႃႇၼႆႉ ၵႃႈၶၼ်ၼႆႉ ပေႃးဝႃႈတေထုတ်ႇဢဝ်ၶိုၼ်းၼႆႉ တူၵ်းၶၼ်ၼႆႉၶၼ်ၼႆႉ ၶမ်းလၢႆၵႃႈႁိုဝ် ၸၢင်ႉမႃႉၵႃႈႁိုဝ်ၼႆႉ မၼ်းမီးဝႆႉ ၶိုဝ်းၵႂႃႇထုတ်ႇဢဝ် ပေႃးမိူဝ်းၵႂႃႇထုတ်ႇဢဝ်ၼႆႉ ၶဝ်ပဵၼ်ပူႇၸႃႇလိၵၼ်ႇႁႃႇၼႆႉၼႆႉ ၼႂ်းၸူဝ်ႈၼႆႉၼႆႉ ၵူၼ်းၸႂ်ႉၵူၼ်းသင်ၵေႃႈ မိူဝ်းတီႈတဵမ်ထူၼ်ႈ ဝူဝ်းဝႃႈ မႃႉဝႃႈ ၸၢင်ႉဝႃႈ ၸိူဝ်းၼႆႉၵေႃႈ မိူဝ်းတီႈလႆႈတဵမ်ထူၼ်ႈ လူဝ်ႇဢဝ်ၶဝ်ၵႂႃႇႁဵတ်းၵူၼ်းၸႂ်ႉၵေႃႈလႆႈဢႃႈ။ ပေႃးဝႃႈၶဝ်လူႇပၼ်မိူဝ်း မိူဝ်းၶႂ်ႈႁဵတ်းၸိူင်ႉၵေႃႈ ယဝ်ႉတႄႇမိူဝ်းၼႃႇၼႆႉ ပေႃးမိူဝ်းၶႂ်ႈၼၼ်ႉၼႆႉၵေႃႈ ပေႃးမိူဝ်းၶႂ်ႈၵႂႃႇထုတ်ႇဢဝ်ၼႆႉၵေႃႈ ဢဝ်လိၵ်ႈဢဝ်ၼႆႉၵႂႃႇပၼ် ၵႂႃႇမွၵ်ႇပၼ်ၼႆႉ ယဝ်ႉၵေႃႈ ပိူဝ်ႈဝႃႈ ၸဝ်ႈဝေႇသၼ်ႇတရႃႇၼႆႉၵေႃႈ ပိူဝ်ႈဝႃႈ ႁၵ်ႉလႃႈ ႁၵ်ႉလုၵ်ႈမၼ်းၼႃႇ ပေႃးဝႃႈတႄႉတႄႉ ဢမ်ႇၶႂ်ႈႁႂ်ႈယူႇၼႂ်းထိူၼ်ႇၼႂ်းပႃႇ ဢဝ်ယၢင်ႇပိင်ႇၺႃႇၸႂ်ႉၼၼ်ႉၼႃႇ။ ၵေႃႈၼႆ ပေႃးၵႂႃႇထိုင်ၼႂ်း ၵၢင်ၵႄႈသဵၼ်ႈတၢင်း တီႈၵႂႃႇမိူင်းၵလိင်ႇၵရၢၼ်ႇၼႆႉ မိူင်းၸဝ်ႈဝေႇသၼ်ႇတရႃႇၶဝ်ၼၼ်ႉ မၼ်းၵေႃႈသွင်ၸႂ်သွင်ၶေႃး မၼ်းဝႃႈ ဢၢၼ်းတေပွၵ်ႈၶိုၼ်းမိူဝ်းတီႈၼၢင်းဢမိတတႃႇ ၵမ်းၼႆႉ သမ်ႉမီးယၢင်ႇမႃးသူၼ်းၸႂ်မၼ်း ႁူႉသမ်ႉမိူဝ်းတီႈမိူင်းၸဝ်ႈဝေႇသၼ်ႇတရႃႇၶဝ်။ ပေႃးဝႃႈၶဝ်ႈၼႂ်းမိူင်းဢဝ်ၼႆၵေႃႈ ၶဝ်ၵေႃႈႁူႉဝႃႈပဵၼ်လၢၼ်ၶဝ်မႃးဢဝ်ၼႃႇ။ ၶဝ်ၵေႃႈဢဝ်လိၵ်ႈဢဝ်သင်ၵႂႃႇဝႃႈၼႆၵေႃႈ မၼ်းၵေႃႈထူလဝ်ႈတႄႉ။ ပေႃးထူလဝ်ႈတႄႉၵေႃႈ လဵင်ႉပၼ်မၼ်းၵိၼ်ဢိမ်ႇ ပုင်ႇၼႃးၼၼ်ႉ ၶဝ်ၵေႃႈဢမ်ႇႁဵတ်းႁၢႆႉႁဵတ်းၶႃႈပၼ်မၼ်းၼင်ႇၵဝ်ႇ။ ၶဝ်ၵေႃႈ ၵွပ်ႈပိူဝ်ႈမၼ်းပဵၼ်ၽိင်ႈထုင်းၼႆ ၶဝ်ၵေႃႈထုတ်ႇဢဝ်မိူၼ်ၼင်ႇ ၸဝ်ႈဝေႇသၼ်ႇတရႃႇဝႃႈမႃးၼၼ်ႉၼႃႇ။ ပူႇၶဝ်ၼၢႆးၶဝ်ၵေႃႈထုတ်ႇဢဝ် ပဵၼ်မႃႉ ပဵၼ်ၸၢင်ႉ ပဵၼ်ဝူဝ်း ပဵၼ်ၵူၼ်းၸႂ်ႉ ပဵၼ်ဢုတ်ႉၸႃႇငိုၼ်းၶမ်းၸိူဝ်းၼႆႉ ထုတ်ႇဢဝ် ပၼ်လဵင်ႉမၼ်းၵိၼ်ဢိမ်ႇဢိမ်ႇ ၵိၼ်ပူၼ်ႉတီႈပူၼ်ႉတၢင်းၼႆ တွင်ႉၵေႃႈတႅၵ်ႇမၼ်းၼႃႇ။ ဢၼ်ၼႆႉႁဝ်းဝႃႈ ပုင်ႇၼႃး ၵွပ်ႈပိူဝ်ႈ ၸဝ်ႈဝေႇသၼ်ႇတရႃႇၼၼ်ႉ ဢီးလူလုၵ်ႈမၼ်းၼၼ်ႉၼႃႇ မၼ်းၸင်ႇလႆႈၸုၼ်ႉလူႇၵႂႃႇ။ ၵွပ်ႈပိူဝ်ႈၶႂ်ႈႁႂ်ႈယူႇၼႂ်းဝၢၼ်ႈၼႂ်းမိူင်း မဵဝ်းဝႃႈလုၵ်ႈၶုၼ်ၼႃႇ လၢၼ်ၶုၼ်ၼႃႇ ပုင်ႇၼႃးသမ်ႉတေဢဝ်မိူဝ်းၼႆ ၽႂ်ၵေႃႈဢမ်ႇယိူၼ်ႉလႆႈၼင်ႇၵဝ်ႇၼႃႇ။ ၶုၼ်ဝၢၼ်ႈလႂ်မိူင်းလႂ်ၵေႃႈ ပိူၼ်ႈတေဢမ်ႇၽွမ်ႉၼင်ႇၵဝ်ႇ။ ပေႃးႁဝ်းတေဢဝ်တူၺ်းၺၢၼ်ႇတူၺ်း တေမိူဝ်းပဵၼ်ၶႃႈၸႂ်ႉၼႆတႄႉၵေႃႈ ၸိုဝ်ႈၵေႃႈ ပိူၼ်ႈတေၵႂႃႇထုတ်ႇဢွၵ်ႇမႃး ၶဝ်ၵေႃႈဢမ်ႇဢဝ်ၵႂႃႇႁဵတ်းလႆႈၼင်ႇၵဝ်ႇ။ ၸဝ်ႈဝေႇသၼ်ႇတရႃႇၼႆႉ မၼ်းၸဝ်ႈတႄႉ တေဝူၼ်ႉလၢႆၸိူဝ်ႉလၢႆလွင်ႈၵၼ်။ ၵမ်းၼႆႉ သွင်မႃးၼႆႉ ၸၢင်ႉၵလိင်ႇၵလၢတ်ႈ ၼႂ်းမိူင်းၵလိင်ႇၵလၢတ်ႈၼၼ်ႉၼႆႉ ပိူၼ်ႈမႃးဢဝ်ၸၢင်ႉၵႂႃႇၼႆၵေႃႈ ၼင်ႇၼၼ်ၼင်ႇၵဝ်ႇ။ ၼႂ်းမိူင်းၵလိင်ႇၵလၢတ်ႈၼႆႉ မၼ်းပဵၼ်မိူင်းတီႈဢၼ်မီးဢႃႇၼႃႇဢຳၼၢတ်ႈ ၵူၼ်းၵေႃႈၼမ် သိုၵ်းၵေႃႈၼမ် ပေႃးၶဝ်ဢမ်ႇပၼ်ၼႆၼႆႉ ပိူၼ်ႈတေမႃးတိုၵ်းဢဝ်မိူင်းၶဝ်ၼႃႇ။ ပိူၼ်ႈတေမႃးတိုၵ်းဢဝ် ပေႃးယွၼ်းလီလီၵၼ်လႆႈၼႆႉ ၵူႈပွၵ်ႈပွၵ်ႈၼႆႉ ယွၼ်းၸၢင်ႉမႃးၼေႃႈ ပေႃးဢမ်ႇပၼ်ၸၢင်ႉ ပိူၼ်ႈမႃးတိုၵ်းဢဝ်။ မိူၼ်ၼင်ႇ မိူဝ်ႈဢွၼ်တၢင်းၼႆႉ ၼႂ်းမိူင်းၵဵင်းမႆႇၼႆႉ မၼ်းမီးၸၢင်ႉၽိူၵ်ႇဢႃႈ ၼႂ်းမိူင်းထႆးၼႆႉ ၼႂ်းမိူင်းၵဵင်းမႆႇ မိူဝ်ႈပူၼ်ႉမႃး 500-600 ပီၼႃႇ မီးၸၢင်ႉၽိူၵ်ႇဝႃႈ။ ၵမ်းၼႆႉ ၶုၼ်ႁေႃၶမ်း ဢၼေႃးယထႃႇ တႅမ်ႈလိၵ်ႈမႃးဝႃႈ ၸၢင်ႉၼႆႉ ဢဝ်မႃးပၼ်ႁဝ်းလႄႈၼႆဝႃႈ ႁဝ်းၶႂ်ႈလႆႈၼႆဝႃႈ ၶဝ်ဢမ်ႇပၼ်ဝႃႈ။ ၶုၼ်ႁေႃၶမ်းမၢၼ်ႈယွၼ်းမႃး ၶဝ်ဢမ်ႇပၼ်ဝႃႈ။ ပေႃးဢမ်ႇပၼ်ၵေႃႈ ဢဝ်သိုၵ်းမႃးတိုၵ်းဢဝ်ၵမ်းလဵဝ်။ ပေႃးမႃးတိုၵ်းၵေႃႈ ပေႉတႄႉ၊ ပေႃးပေႉတႄႉၵေႃႈ ဢဝ်ၸၢင်ႉၼႂ်းမိူင်းမၢၼ်ႈ ယဝ်ႉၵေႃႈ ဢဝ်ပႃးၵူၼ်း ၼႂ်းမိူင်းထႆးၼႆႉ မိူဝ်းယူႇလၢႆမိူင်းထႆးၼႆႉ ပေႃးၶိုၼ်ႈပဵၼ်မိူင်းမၢၼ်ႈပွၵ်ႈၼိုင်ႈ။ မိူဝ်ႈၶိင်ႇၵႃႈၶၢဝ်းယၢမ်းၼၼ်ႉၼႃႇ ၵွပ်ႈပိူဝ်ႈဝႃႈ ၸၢင်ႉမင်ႇၵလႃႇ ၸၢင်ႉၽိူၵ်ႇၼႆႉ ပေႃးဝႃႈလႆႈၵိူတ်ႇဝၢၼ်ႈလႂ်မိူင်းလႂ်ၵေႃႈ ဝၢၼ်ႈမိူင်းၼၼ်ႉ မၼ်းတေၶိုၼ်ႈယႂ်ႇမႂ်ႇသုင် တေမီးဢႃႇၼႃႇဢຳၼၢတ်ႈ ပိူၼ်ႈယုမ်ႇၵၼ်ၸိူင်ႉၼၼ်ဝႃႈ။ တင်ႈတႄႇမိူဝ်ႈၵွၼ်ႇဢွၼ်တၢင်းမႃး မၼ်းပဵၼ်ၸဝ်ႈပႃႇရမီႇ မၼ်းပဵၼ်ၵိုၵ်းပႃႇရမီႇ ၶွင်ၶုၼ်ႁေႃၶမ်းၵေႃႉၵေႃႉၼၼ်ႉ မိူင်းမိူင်းၼၼ်ႉၼႆဝႃႈ။ ဢၼ်ၼႆႉၵေႃႈ မိူၼ်ၵၼ်ၼင်ႇၵဝ်ႇ။ ပေႃးၶဝ်ဢမ်ႇပၼ်ၼႆ ပိူၼ်ႈတေမႃးတိုၵ်းဢဝ် ၵႃႈၵႃႈလႆႈပၼ်။ ဢၼ်ၼႆႉႁဝ်းဝႃႈ လွင်ႈတၢင်းတီႈႁဝ်းမႃးႁဵတ်းၵၢၼ်တြႃးၼႆႉၵေႃႈ ၼင်ႇၼၼ်ၼင်ႇၵဝ်ႇ။ ႁဝ်းယႃႇပေသေလၢႆ ၸုၼ်ႉလႆႈၸုၼ်ႉတိၵ်းတိၵ်း ယႃႇပေသေလၢႆမၼ်း မၼ်းတေပဵၼ်ၶွင်လီလူလီတူၺ်းလႄႈ မၼ်းပဵၼ်ၶွင်တူဝ်ၶွင်ၼဝ်ႈ တွင်ႈတူဝ်ႁဝ်းၼႆႉၵႂႃႇတူၺ်းဢႃႈ။ ယႃႇပေသေလၢႆ ၸုၼ်ႉတိၵ်းတိၵ်း ၽႃႇဝၢင်းတိၵ်းတိၵ်း မၼ်းမီးၵႃႈမီးၶၼ်သင်။ မိူဝ်ႈၼႆႉ တိုၵ်ႉၵႂႃႇလႆႈပႆလႆႈ တိုၵ်ႉလၢတ်ႈလႆႈ မီးၵႃႈမီးၶၼ်။ ပေႃးဢမ်ႇလၢတ်ႈလႆႈ ဢမ်ႇပႆလႆႈမႃးၼႆႉ ပိူၼ်ႈၵေႃႈဢမ်ႇၶႂ်ႈလဵင်ႉဢႃႈ။ ၵႂႃႇယူႇတီႈလႂ်ၵေႃႈ ပေႃးႁဝ်းထဝ်ႈႁဝ်းၵႄႇမႃး ၵႂႃႇႁႃလုၵ်ႈႁႃလၢၼ်ႁဝ်းၵေႃႈ ပိူၼ်ႈဢမ်ႇၶႂ်ႈလဵင်ႉႁဝ်းဢႃႈ။ ပိူၼ်ႈဢမ်ႇၶႂ်ႈတူၺ်းႁဝ်းဢႃႈ။ ပေႃးႁဝ်းဢမ်ႇမေႃဢုပ်ႇမေႃလၢတ်ႈၼႆႉ ပိူၼ်ႈလုမ်းလႃးႁဝ်းတႄႉတႄႉၵေႃႈ ၼိင်ႈၵၼ်ဢႃႈ။ မီးလုၵ်ႈၼမ်ၵေႃႈ ၼိင်ႈၵၼ်ၵႂႃႇၼိင်ႈၵၼ်မႃး မိူဝ်ႈပေႃးပဵၼ်ဢိတ်းဢိတ်းတႄႉ ဢမ်ႇပဵၼ်သင်ၼင်ႇၵဝ်ႇ။ ပေႃးပဵၼ်ၼမ်ပဵၼ်ၼမ်မႃး ဢၢၼ်ႇႁူဝ်ပီႁူဝ်လိူၼ်မႃးတႄႉ ပိူၼ်ႈၶၢမ်ႇလႆႈႁႄႉ မီးလုၵ်ႈၼမ်ၵေႃႈ မူႇလူင်ငဝ်ႈပိုင်းမၼ်းၵေႃႈ ၶဝ်တူၺ်းလႆႈ ႁဵတ်းၵႂႃႇႁဵတ်းမႃး ၼိင်ႈၵၼ်ၼႃႇ။ ပေႃးႁဝ်းမီးဢမူၺ်ႇၼမ်ၵေႃႈ မီးလုၵ်ႈၼမ်ၵေႃႈ ၸိူင်ႉၼၼ်ၼႃႇ ႁဝ်းသမ်ႉပေႃးႁၵ်ႉၽဵင်ႇၵၼ်ၼေႃႈ။ လုၵ်ႈၼၼ်ႉၵေႃႈ ၵေႃႉၼႆႉပၼ်ၵႄႇ ၵေႃႉၼႆႉပၼ်ၼမ် ၵေႃႉဢၼ်ပေႉတူဝ်လႄႈ ႁူႉဝႃႈ ဢမ်ႇပေႃးပၼ်ၼမ်ၼႃႇ ၶွင်မၼ်းပေႉတူဝ်လူး ဢၼ်ၼႆႉမၼ်းပဵၼ်ထုင်းၸၢင်ႇပေႃႈမႄႈ မၼ်းၵေႃႈလူဝ်ႇလႆႈပဵၼ်ၸိူင်ႉၼၼ်တူၺ်းၼၼ်ႉ။ ၵူၺ်းၵႃႈ ၵူၼ်းဢၼ်ပေႉတူဝ်ၼၼ်ႉ ၵူၼ်းဢၼ်ပေႉတူဝ်ၼၼ်ႉၵေႃႈ လူဝ်ႇလႆႈပၼ်ၼမ်ဢိတ်းၼိုင်ႈ ၵူၼ်းလိူဝ်ၵမ်းဝႃႈယၢပ်ႇၼၼ်ႉ။ ၵမ်းၼႆႉ ထိုင်မိူဝ်ႈပဵၼ်မႃးတႄႉတႄႉၼႆႉ မဵဝ်းဝႃႈ လုၵ်ႈႁဝ်းၼႃႇ ပေႃးပဵၼ်ၵူၼ်းၸၢႆးၼႆႉ ပေႃးၵႂႃႇဢဝ်မေးပဵၼ်ၸႂ်မေးဢႃႈ၊ ပေႃးပဵၼ်လုၵ်ႈယိင်းၼႆႉ ပေႃးၵႂႃႇဢဝ်ၽူဝ်ပဵၼ်ၸႂ်ၽူဝ်ဢႃႈ။ ပေႃးပဵၼ်ၼၼ်မႃးၼႆႉ ပေႃးထိုင်မိူဝ်ႈၵူၼ်းထဝ်ႈပဵၼ်မႃးၼႆႉ မၼ်းပၼ်ၼႆႉ ဢမ်ႇၽဵင်ႇၵၼ်၊ ၵူၼ်းဢၼ်လႆႈၼမ်မၼ်းၼႆႉ လူဝ်ႇမႃးလုမ်းလႃးၼႆႉ မၼ်းလႆႈဢမူၺ်ႇၼမ်လူးၼႆၼႃႇ။ ဢၼ်ႁဝ်းၼႆႉ ဢမ်ႇလႆႈသင်ၼႆႉ ႁဝ်းတေၵႂႃႇတူၺ်းယဝ်ႉၼႆႉ ၵေႃႈၸၢင်ႈမီးၵမ်ႈၼမ်ၵၼ် တီႈဝႃႈသဵင်ႈသဵင်ႈတႄႉ ဢမ်ႇၸႂ်ႈၼင်ႇၵဝ်ႇ။ မၢင်ၵေႃႉၵေႃႈ တေႁၵ်ႉပေႃႈႁၵ်ႉမႄႈ ၵေႃႈတေႁႃတီႈဝႃႈမၼ်းမီးဢႃႈ ၵေႃႈမီးယူႇ ပၢၵ်ႇၼိုင်ႈ ၼိုင်ႈၵေႃႉ။ ၵူၺ်းၵႃႈ ၵူၼ်းဢၼ်ပဵၼ်ၸိူင်ႉၼၼ်ၼႆႉ မီးယူႇ 99 ၵေႃႉ။ ပေႃးပဵၼ်ၸိူင်ႉၼၼ်ၼႆႉ ပဵၼ် ႁဝ်းၵေႃႈႁၼ်မႃးတႂ်ႈတႃလူးၼႆႉ ဢၼ်ပိူၼ်ႈမီးဢုတ်ႉၸႃႇၶူဝ်းၶွင် ၶမ်းၸႅၵ်ႇၼႃး ၸႅၵ်ႇႁႆႈ ၸႅၵ်ႇသူၼ် ပၼ်ၵၼ်ၼႆႉ ၼႆႉ ထိုင်မိူဝ်ႈပဵၼ်မႃးၼႆႉ ၵူၼ်းဢၼ်လႆႈၵႄႇၼႆႉ ၶဝ်ဢမ်ႇပေႃးၶႂ်ႈတူၺ်းၵႃႈႁိုဝ် ၵူၼ်းဢၼ်လႆႈငမ်ၼႆႉ။ ႁဵတ်းၵႂႃႇႁဵတ်းမႃး ၽိတ်းၵၼ်ၼႃႇ ပီႈၼွင်ႉၵၼ်ၵေႃႈ တူၺ်းၼႃႈၵၼ်လႆႈ ထိုင်တီႈပေႃႈမႄႈပေႃးတၢႆဢွၵ်ႇၵေႃႈ ဢမ်ႇတူၺ်းၼႃႈၵၼ်လႆႈ ၽိတ်းၵၼ်ၸူဝ်ႈလုၵ်ႈၸူဝ်ႈလၢၼ်ပုၼ်ႉၼႃႇ တီႈၵူၼ်းၼႃႇ ၶဝ်ဢမ်ႇဝႆႉ ၶူဝ်းၶွင်ငိုၼ်းၶမ်းၼႆႉၵေႃႈ ၸင်ႇဝႃႈ မိူဝ်ႈႁဝ်းၼင်ႈၵၢၼ်ၼၼ်ႉလႃႈၼႆႉ ၸုၼ်ႉလႂ်ၵေႃႈ ၸုၼ်ႉတိၵ်းတိၵ်း ယႃႇပေသေလၢႆ။ ပေႃးႁဝ်းပိုၵ်းဝႆႉၸိူင်ႉၼႆၼႆႉ ႁဝ်းၵေႃႈ ဢေႃႈ တီႈပိုင်ႈတီႈဢိင်ႁဝ်းၼႆႉ ဢမ်ႇမီးသင်တႄႉၼေႃႈ လိူဝ်သေ ၽြႃး တြႃး သင်ႇၶႃႇ တီႈဢၼ်ႁဝ်းလႆႈႁဵတ်းၼႆႉၵေႃႈ ဢၼ်တီႈပိုင်ႈဢိင်ႁဝ်းလႆႈတႄႉတႄႉ။ ႁဝ်းတေၵုမ်ႇၵႂႃႇႁၵ်ႉတူဝ်ၵူဝ်တၢႆလႄႈ ၵူဝ်မၼ်းၸဵပ်း ၵူဝ်မၼ်းပဵၼ်တႆပဵၼ်ၼိူဝ် ၵူဝ်ႁူဝ်ၶၢတ်ႇ ၵူဝ်မိုဝ်းပုတ်း ၵူဝ်ၶႃၶၢတ်ႇ ဢၼ်ၼႆႉတႄႉ ဢမ်ႇပဵၼ်ယဝ်ႉ။ မၼ်းၶၢတ်ႇ မၼ်းၶၢတ်ႇ ၼင်မၼ်းလွၵ်ႇ ၼိူဝ်ႉမၼ်းသဵင်ႈ ဢဵၼ်မၼ်းၶၢတ်ႇ လုၵ်ႈမၼ်းႁၵ်းၼင်ႇၵဝ်ႇ။ တၢႆၵေႃႈၶႅၼ်းလီယဝ်ႉဢႃႈ မၼ်းတေၸဵဝ်းပူၼ်ႉ။ ပေႃးဝႃႈတၢႆလူၺ်ႈလွင်ႈတြႃးၼႆႉလီၵႃႈ။ မိူဝ်ႈပၢၼ်မိူဝ်ႈၽြႃးပဵၼ်ၸဝ်ႈယင်းမီးၼႃႇ ၶႂ်ႈလႆႈတြႃးၼႆႉ ပေႃးဢဝ်ႁဝ်းယၢမ်ႈႁေႃးမႃးၼၼ်ႉၼႃႇ ဢဝ်ဢၼ်မိတ်ႈထႃႁူဝ်ၼၼ်ႉ တၢတ်ႇပၼ်ၶေႃးၸဝ်ႈၵဝ်ႇၼၼ်ႉ။ ပေႃးမႃးႁဵတ်းတြႃးမိူဝ်ႈလႂ်ၵေႃႈ လႆႈသမထ ဝိၼ်ၶိုၼ်ႈၼိူဝ်ၵၢင်ႁၢဝ်တိၵ်းတိၵ်းဝႃႈ ဢမ်ႇႁၼ်ၸဵပ်းဢႃႈ။ ၵွပ်ႈပိူဝ်ႈၶႂ်ႈႁၼ်ၸဵပ်းၼႆႉ ဢဝ်ၽႃႈမိတ်ႈထႃႁူဝ်ၸဝ်ႈၵဝ်ႇၼႆႉ ပၢတ်ႇၶေႃးၸဝ်ႈၵဝ်ႇဢႃႈ။ ပေႃးပၢတ်ႇယဝ်ႉၵေႃႈ တူၺ်းဢၼ်ၼၼ်ႉဝႃႈ တူၺ်းၸဵပ်း တူၺ်းတုၵ်ႉၶ ဝူၼ်ႉပဵၼ်ဢၼတ်ႉတၼၼ်ႉ တိုၼ်းပဵၼ်ရႁၼ်းတႃႇၵႂႃႇၵေႃႈ တိုၼ်းလႆႈၼိပ်ႉပၢၼ်ႇၵႂႃႇ တီႈၼိူဝ်ၵၢင်ႁၢဝ်ၵမ်းလဵဝ်ၼႆႉ ယၢမ်ႈမီးမႃး။ မၢင်ၵေႃႉၼႆႉ ပိူၼ်ႈၵေႃႈ ၸၢင်ႈတြႃးၼႆႉ သိူဝ်ပေႃးၶူပ်းဢၼ်ၼႆႉ ႁဝ်းၵေႃႈ ၶႂ်ႈယၢမ်ႈႁေႃး ၶူပ်းၶိုၼ်ႈထိုင် တႃတိၼ်ပဵၼ်သေႃးတႃႇပၼ်ႇ ထိုင်ႁူဝ်ၶဝ်ႇပဵၼ်သၵိတႃႇၵမ်ႇ ထိုင်ၵဝ်ႉၶႃပဵၼ်ဢၼႃႇၵမ်ႇ ၸမ်ထိုင်ႁူဝ်ၸႂ်ၼႆႉပဵၼ် ရႁၼ်းတႃႇၵႂႃႇ။ ၸင်ႇဝႃႈ မၼ်းႁၢႆလၢႆၵႂႃႇတီႈလႂ်။ ႁဝ်းၸုၼ်ႉႁူဝ် တီႈဢမ်ႇမီးႁူဝ်ၵေႃႈ ဢမ်ႇၸႂ်ႈ၊ ၸုၼ်ႉၶႃ တီႈဢမ်ႇမီးၶႃၵေႃႈ ဢမ်ႇၸႂ်ႈ။ ယိင်ႈႁဝ်းၸုၼ်ႉလႆႈၼင်ႇၵိုဝ်ႈၵေႃႈ ပွင်ႇဝႃႈ ႁဝ်းလႅတ်းတီႈဝႃႈ မၼ်းၵႂႃႇၵဵပ်းသိမ်းႁွမ်ဝႆႉပၼ်ႁဝ်း၊ ႁဝ်းဢမ်ႇလႆႈဝႅၵ်ႇၶွင်ၼၵ်းယဝ်ႉၼႃႇ။ ၶွင်ၼၵ်း တီႈႁဝ်းဝႅၵ်ႇမႃးႁိုင်ၼႆႉ သေတီႈဢၼ်ၵူႈၸိူဝ်ႉၵူႈလွင်ႈ တီႈၵႂႃႇသေလၢႆမၼ်းၼႆႉဢႃႈ မၼ်းတိုၼ်းတေၵႂႃႇႁဵတ်းႁၢင်ႈ ႁဵတ်းဝႆႉပၼ်ႁဝ်းမူတ်းမူတ်းဢႃႈ။ ယႃႇပေၵူဝ် မၼ်းတေဢမ်ႇမီးသင်၊ မၼ်းတိုၼ်းမီး။ မိူဝ်ႈၼိပ်ႉပၢၼ်ႇၼႆႉ မၼ်းမီးတဵမ်တဵမ်ထူၼ်ႈထူၼ်ႈ ၵူႈၸိူဝ်ႉၵူႈလွင်ႈ။ ပေႃးဢမ်ႇၸႂ်ႈၼႆ ႁဝ်းထၢင်ႇဝႃႈ တေဢမ်ႇမီးယဝ်ႉ။ ဢၼ်ၼႆႉၵေႃႈ ၸုၼ်ႉႁႂ်ႈၽႃႈဝၢင်း။ ပေႃးပဵၼ်ၼၼ်ၼႆ တေၵႂႃႇမီးၵေႃႉမီးၵူႈႁဝ်းလႃႇ၊ တေၵႂႃႇယူႇၸွမ်းၽႂ်၊ တေၵႂႃႇယူႇႁင်းၵူၺ်းႁႃႉ၊ တေၵႂႃႇဢုပ်ႇၸွမ်းၽႂ် လၢတ်ႈၸွမ်းၽႂ်၊ တေၵႂႃႇမီးၵေႃႉဢုပ်ႇၵေႃႉလၢတ်ႈႁဝ်းလႃႇ။ ပေႃးပဵၼ်ၸိူင်ႉၼၼ် ယူႇႁင်းၵူၺ်း ပေႃးဢမ်ႇၶႂ်ႈလႆႈယဝ်ႉၼႃႇ ႁဝ်းယူႇႁင်းၵူၺ်းၼႆႉ။ ပေႃးႁဝ်းဢမ်ႇမီးၵေႃႉ ဢမ်ႇမီးၵူၼ်းႁူႉၸၵ်း ဢမ်ႇမီးၵူၼ်းဢုပ်ႇၵူၼ်းလၢတ်ႈၼႆႉ ပေႃးႁဝ်းဢမ်ႇယူႇၸွမ်းလုၵ်ႈၸွမ်းလၢၼ် ယူႇၸွမ်းၽူဝ်ၸွမ်းမေး ယူႇၸွမ်းပီႈၸွမ်းၼွင်ႉၼႆႉ မၼ်းမႃးယူႇလႆႈၼႆ သမ်ႉဝႃႈၸိူင်ႉၼႆၵေႃႈ ၵိူတ်ႇမႃးပဵၼ်ၵူၼ်းၵေႃႈ ပေႃးဢမ်ႇမီးၵေႃႉ ဢမ်ႇယဝ်ႉၼႃႇ။ တီႈတႄႉ မၼ်းပေႃးၵႂႃႇႁဵတ်းႁၢင်ႈသၢင်ႈပွင်ပၼ်ႁဝ်းဝႆႉမူတ်းမူတ်း ဢၼ်ႁဝ်းႁတ်းၸုၼ်ႉၼၼ်ႉ။ ယႃႇပေထၢင်ႇဝႃႈ မၼ်းတေႁၢႆလၢႆၵႂႃႇတၢင်းလႂ်။ မၼ်းတိုၼ်းၵႂႃႇႁဵတ်းႁၢင်ႈသၢင်ႈပွင်ဝႆႉ လွင်ႈတၢင်းၼိၸ်ႉၸ သၼ်ႇတိ သုၶ မတ်ႉတ ထၢတ်ႈဝႆႉယဝ်ႉ။ ဢၼ်ၼၼ်ႉၼႃႇ ၶႂ်ႈၸၢႆႇၵေႃႈ ၶႂ်ႈၸႂ်ႉၵေႃႈႁိုဝ် မၼ်းတိုၼ်းမေႃသုတ်းမေႃသဵင်ႈၼႆ ပွၵ်ႈဝႃႈ ဢၼ်တီႈဢၼ်ႁဝ်းႁတ်းၸုၼ်ႉၼၼ်ႉ ယႃႇပေထၢင်ႇဝႃႈ မၼ်းတေႁၢႆလၢႆ။ ႁဝ်းႁတ်းၸုၼ်ႉၽႃႈဝၢင်းၵေႃႈ ၼိုင်ႈ တူဝ်ႁဝ်းၵေႃႈတေဝဝ် ၸႂ်ႁဝ်းၵေႃႈတေဝဝ် ႁဝ်းတေဢွၵ်ႇတႃႈဢွၵ်ႇတၢင်း ႁဝ်းတေၶိုၼ်ႈၵႂႃႇၼိူဝ်လွႆသုင်သုင်ၸၼ်းၸၼ်းၼႆၵေႃႈ မၼ်းၼၵ်းဢဝ်ၼႃႇ။ ႁဝ်းဢမ်ႇဝႅၵ်ႇၶွင်ၼၵ်းဢဝ်လူး ယင်းလီလိူဝ်သေၵူၼ်းဝႅၵ်ႇၶွင်ၼၵ်းဢႃႈ။ ဝႅၵ်ႇလီၵေႃႈတုၵ်ႉၶ ဝႅၵ်ႇဢမ်ႇလီၵေႃႈတုၵ်ႉၶ ဝႅၵ်ႇဢမ်ႇလီၵေႃႈလူင်းတၢင်းတႂ်ႈၼၼ်ႉၼႃႇ ဝႅၵ်ႇလီၵေႃႈသမ်ႉတေ ၸႂ်ႉသဵင်ႈမူတ်းၼင်ႇၵဝ်ႇၼၼ်ႉ ဝႅၵ်ႇတႃႇၼ သီႇလ သမထၵေႃႈ မၼ်းသမ်ႉမေႃမူတ်းမေႃသဵင်ႈမူတ်းၼႃႇ။ ပေႃးႁဝ်းဢမ်ႇဝႅၵ်ႇဢမ်ႇဢဝ်သင်ဢႃႈ လီၵေႃႈဝႅၵ်ႇဢဝ်ပႅတ်ႈ ဢမ်ႇလီၶႅၼ်းလီဝူၼ်ႉ တွင်းတူဝ်ႁဝ်းတီႈႁၵ်ႉၼႃႇလိူဝ်ပိူၼ်ႈၼႆႉ ႁဝ်းယင်းတေႁတ်းၸုၼ်ႉႁတ်းၽႃႈႁတ်းဝၢင်းၼႆႉ ၵမ်းလိုၼ်းသုတ်းမႃးၼႆႉ မၼ်းတေမႅၼ်ႈလိူဝ်သေပိူၼ်ႈမူတ်းဢႃႈ တေဢမ်ႇမေႃလူႉမေႃသုမ်း တေဢမ်ႇမေႃ ၶႂ်ႈလႆႈႁိင်ၶႃႈၶၢဝ်းယၢမ်းလႂ် ၶႂ်ႈဢဝ်မိူဝ်ႈလႂ်ယူႇမိူဝ်ႈလႂ်ၼႆၵေႃႈ မၼ်းလႆႈတဵမ်တဵမ်ထူၼ်ႈထူၼ်ႈဢႃႈ။ ပေႃးၵႂႃႇႁွတ်ႈၸွတ်ႇထိုင်တီႈမိူင်း ဢၼ်တီႈႁဝ်းဝႃႈ မိူင်းၼိၸ်ႉၸ လူႉဢမ်ႇလႅဝ် မိူင်းသၼ်ႇတိသုၶ ဢမ်ႇမီးလွင်ႈတၢင်းၽေးၽႆး ဢမ်ႇမီးလွင်ႈတၢင်းတုၵ်ႉၶၶၢၼ်ၸႂ် မိူင်းဢမတထၢတ်ႈ ဢၼ်တေလႆႈၵိူတ်ႇတၢႆထႅင်ႈၵေႃႈဢမ်ႇမီးယဝ်ႉၼႆ။ ပေႃးၵႂႃႇႁွတ်ႈၸွတ်ႇထိုင်တီႈၼၼ်ႈၼၼ်ႉ မၼ်းတေမီးၵူႈၸိူဝ်ႉၵူႈလွင်ႈၼႃႇ။ ၼၼ်ႉၸင်ႇဝႃႈ ဢၼ်ၵၢၼ်တီႈႁဝ်းၽိုၵ်းၽႃႈဝၢင်းဝႆႉလႆႈၼၼ်ႉ ပေႃးႁဝ်းပွင်ႇၸႅင်ႈလႅင်းၸႂ်ၼႆၵေႃႈ ႁဝ်းတေႁတ်းဝၢင်းတႄႉ။ ပေႃးဢမ်ႇပွင်ႇၸႅင်ႈလႅင်းၸႂ်ၼႆ ႁဝ်းယင်းတိတ်းၸပ်းၵပ်းဝႆႉယူႇ လီဝႅၵ်ႇဝႆႉယူႇၼၼ်ႉၼႃႇ။ ဢမ်ႇၶႂ်ႈပွႆႇၶႂ်ႈၽႃႈ။ ပေႃးပွႆႇပေႃးၽႃႈၼႆ ၵူဝ်မၼ်းယွမ်း ၵူဝ်မၼ်းဢမ်ႇမီးသင်ၵႂႃႇၸွမ်းႁဝ်း။ ၽႂ်တေတူၺ်းႁဝ်း ၽႂ်တေလူလႄးႁဝ်း ၽႂ်တေတူၺ်းထိုင်ႁဝ်း။ ပေႃးႁဝ်းတၢႆမႃး ၽႂ်တေမႃးပဵၼ်ႇမေႃႈမွၵ်ႇႁဝ်း ၽႂ်တေမႃးပၼ်ယွင်ႈႁဝ်းၵိၼ် ၽႂ်တေမႃးႁႅၼ်းလူႇႁႅၼ်းတၢၼ်းပၼ်ႁဝ်းၼႆ ဢၼ်ၼၼ်ႉၵေႃႈ ၶႅၼ်းၵႂႃႇၶႆႈဢႃႈ။ ပေႃးၶွင်ႁဝ်းႁဵတ်းလီဝႆႉယဝ်ႉတႄႉ ႁဝ်းဢမ်ႇလူဝ်ႇမုင်ႈမွင်းဝႃႈ ပိူၼ်ႈတေႁဵတ်းတႂ်ႈႁဵတ်းၼိူဝ်ပၼ်ႁဝ်းဢႃႈ။ ႁဝ်းတိုၼ်းႁူႉသဵၼ်ႈတၢင်းဢၼ်ႁဝ်းၵႂႃႇၼႆႉ ႁဝ်းတေၵႂႃႇလီ။ သင်ဝႃႈႁဝ်းၵႂႃႇပဵၼ်ၽီၼႆၵေႃႈ ႁဝ်းဢမ်ႇၵိၼ်ၼင်ႇၵဝ်ႇ မဵဝ်းဢၼ်ၶွင်မိူင်းၵူၼ်းၵိၼ်ၼႆႉ။ ပေႃးၵႂႃႇပဵၼ်သၢင်ၼႆၵေႃႈ ယင်းဢမ်ႇၵိၼ်ၼႆၵွၼ်ႇၼႃႇ။ လွင်ႈၶဝ်ႈလွင်ႈဢႃႇႁႃႇရမိူင်းၽီ ယင်းဢမ်ႇၵိၼ်ၼႃႇ။ ၵွပ်ႈပိူဝ်ႈၼၼ်လႄႈ ဢၼ်ၼႆႉၵေႃႈ ဢဝ်ၺၢၼ်ႇပိင်ႇၺႃႇႁဝ်း ဝူၼ်ႉလီလီ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႆး ယႃႇပေဝႃႈထိူင်း ဢၼ်ႁၼ်ဝူၼ်ႉဝူၼ်ႉ ႁၼ်ႁိုင် ၽဵင်ႇပဵင်းၵၼ်။ ထမ်းမီးႁၼ်ႁၼ်ၸဵပ်း ထမ်းၸႂ်ႁူႉႁူႉၸဵပ်း ပဵၼ်ဢၼတ်ႉတ။ ထမ်းမီးႁၼ်ႁၼ်တုၵ်ႉၶ ထမ်းၸႂ်ႁူႉႁူႉတုၵ်ႉၶ ပဵၼ်ဢၼတ်ႉတ။ ထမ်းမီးႁၼ်ႁၼ်ၸဵပ်း ၵႅၼ်ႇတူင်ႉတွတ်ႇ ၼဵတ်းသၢၼ် သၼ်ႇဝႆ ၶူမ်းတႆႇ။ ထမ်းၸႂ်ႁူႉႁူႉ ဢၼ်ၸဵပ်း ၵႅၼ်ႇတူင်ႉတွတ်ႇ ၼဵတ်းသၢၼ် သၼ်ႇဝႆ ၶူမ်းတႆႇၼႆႉ ပဵၼ်ဢၼတ်ႉတ။ ထမ်းမီးႁၼ်ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ထမ်းၸႂ်ႁူႉႁူႉဝႃႈ မၼ်းပဵၼ်ဢၼတ်ႉတ။ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်း ပဵၼ်ဢၼတ်ႉတ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းၸဵပ်း ပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းပဵၼ်တုၵ်ႉၶ ပဵၼ်ဢၼတ်ႉတ။ ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်းၵႂႃႇ၊ ဝူၼ်ႉတေႃႇထိုင်တုၵ်ႉၶ ပေႃးသုတ်းၵႂႃႇ၊ တတ်းတေႃႇထိုင်ဢတ်ႉတ ပေႃးတူၵ်းပုတ်းၶၢတ်ႇၵႂႃႇ၊ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်း ပဵၼ်ဢၼတ်ႉတၼႆၼႆႉ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ၊ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈယူႇတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ် လူႉ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸၵ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႈယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႈယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမႃႇရပ်ႉၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမႃႇရပ်ႉၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈ ဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽေႇၸၵုၸၸဝ်ႈၵွၼ်ႇ။ ဢရိယႃႇၸၵုၸၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉ ၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼႃႇ သေၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တႅပ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ လႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။